ဢွၼ်တၢင်းသုတ်း ယၢမ်းၽွင်းတီႈထွမ်ႇငိၼ်း ဢသုင်ႇဢမၢတ်ႈ ဢေႃးဝႃႇတတြႃး တေႃႇၶမ်းၽြႃးပဵၼ်ၸဝ်ႈၼႆႉၸိုင် ဢွၼ်ၵၼ်ၼပ်ႉယမ်ၵုင်ႇၽုင်းမုၼ်ငဝ်းၽြႃးပဵၼ်ၸဝ်ႈ တၢင်ႇသီႇမွမ်ႇၸွမ်ႁူဝ် သိုဝ်ႈၽႂ်ႁိမ်းမၼ်းသေလႄႈ ဢဝ်ၼမေႃးတသ်ႉသ ပူႇၸေႃႇလူႇတၢၼ်း ဢွၼ်တၢင်းသေၵွၼ်ႇ။ ၼမေႃးတသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃးတသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃးတသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ တႄႇငဝ်ႈမၼ်း မူႇလ သွင်ပိူင် ငဝ်ႈမူႇလ။ ၵမ်းၼႆႉ ပေႃးဢွၼ်ၼႂ် ပၢင်တြႃးၵၢင်ၼႂ်ပုၼ်ႉ တေလႆႈပဵၼ်တြႃးပၢင်သွၼ်။ သွၼ်ဢီႈသင်ဝႃႈၼႆ သွၼ်ပတိၸ်ႉၸသမုပ်ႉပၢတ်ႈၼေႃႈ။ မိူဝ်ႈဝႃး မိူဝ်ႈသိုၼ်း မိူဝ်ႈသႅၼ်း မိူဝ်ႈသွၼ်း ၸိူဝ်းၼၼ်ႉ 3-4 ဝၼ်း ၸိူဝ်းၼၼ်ႉတႄႉ ပၢၵ်ႈတၢင်း ပၢၵ်ႈၼႄတၢင်း ၵမ်းၼႆႉ လူဝ်ႇၼႄၼမ်ႉၼႄတူဝ်မၼ်း။ ၸွမ်းတၢင်းဢၼ်ႁဝ်းတေၵႂႃႇၼၼ်ႉ ၵႃႈလႂ်မီးလၵ်း ၵႃႈလႂ်မီးတေႃ ၵႃႈလႂ်မီးလုၵ်ႈ ၵႃႈလႂ်မီးလဝ် ၵႃႈလႂ်မီးႁွင်ႈ ၵႃႈလႂ်မီးၼမ်ႉ လူဝ်ႇလႆႈႁူႉဢႃႈ။ သွင်ပိူင်ငဝ်ႈမူႇလႃႇ ဝႃႈၼႆ ပဵၼ်ဢီႈသင်။ ဢဝိၸ်ႉၸႃႇၼေႃႈ။ ဢီႈသင်ထႅင်ႈၵေႃႈ မၼ်းၼႆႉ မီးၵၢင်မၼ်းၼႆႉ သိုဝ်ႈသိုဝ်ႈၼေႃႈ။ ၵၢင်မၼ်းၼႆႉ ၵႃႈၼႆႉတႄႉ ပဵၼ်ပုင်ႇႁၢင်ႈပျႃးဝႆႉၼေႃႈ။ ၵႃႈၼႆႉ ပုင်ႇႁၢင်ႈပျႃးဝႆႉ။ ဢဝိၸ်ႉၸႃႇၼႆႉ မၼ်းမီးၵႃႈလႂ်၊ တၼ်ႇႁႃႇမီးၵႃႈလႂ်၊ မီးၵၢင်မၼ်း မီးၵႃႈလႂ်။ မီးၵၢင်။ ပေႃးၼႆ ၶၼ်ႇထႃႇၵူၼ်းႁဝ်းၼႆႉ ၵၢင်မၼ်းၼႆႉ ပဵၼ်ၵႃႈလႂ်။ ဢဝိၸ်ႉၸႃႇ။ ဢဝိၸ်ႉၸႃႇလႄႈ တၼ်ႇႁႃႇၼႆႉ မီးတီႈမၢၵ်ႇႁူဝ်ၸႂ် တွင်း မီးတီႈလႂ်။ ပေႃးၸွမ်းဝႃႈ မၼ်းဝႃႈဝႃႈမၼ်းၼႆႉ ဢဝိၸ်ႉၸႃႇ ၼေႃႈ။ ဢၼ်ၼႆႉၼႆႉ မၼ်းပိၼ်ႇၵၼ်ၵႂႃႇ ပိၼ်ႇပၼ်မႃးၼႆႉၼေႃႈ။ ႁဵတ်းႁိုဝ်ပိၼ်ႇၵၼ်ၵႂႃႇ ပိၼ်ႇပၼ်မႃးၼႆႉ ဢဝိၸ်ႉၸႃႇ။ ၵမ်းၼႆႉ သမ်ႉဢဝ် ဢ ၼႆႉ ပႅတ်ႈပႅတ်ႈႁႄ ပေႃးၼႆ ဝိၸ်ႉၸႃႇ။ ၵႃႈတီႈၼိူဝ်မၢၵ်ႇႁူဝ်ၸႂ် မိူဝ်ႈပႆႇထွမ်ႇတြႃးၼႆႉ မၼ်းပႃးဝႆႉဢၼ်ၼႆႉ ပႃးဝႆႉဢီႈသင်။ ၸင်ႇဝႃႈ ႁဵတ်းသင်ၸင်ႇလႆႈထွမ်ႇတြႃး ပေႃးၼႆ ၶႂ်ႈဢဝ် ဢ ၼႆႉ ပႅတ်ႈပႅတ်ႈ။ ပေႃးဢမ်ႇဢဝ်ပႅတ်ႈ ၸင်ႇတေလႆႈ။ သင်ပဵၼ်သင်ၵေႃႈ ပေႃးမၼ်းပႃး ဢ ပေႃးၼႆ ဢဝိၸ်ႉၸႃႇ ပေႃးၼႆ ႁွင်ႉဝႃႈ တႃမွတ်ႇ ၼေႃႈ။ ပေႃးမၼ်းပဵၼ်ဝိၸ်ႉၸႃႇလၢႆလၢႆ ပေႃးၼႆ တႃလႅင်း ပိူင်ႈၵၼ်ၼႃႇ။ ၼႆႉၵေႃႈ မိူၼ်ၼင်ႇၼၼ်ၼေႃႈ။ ပေႃးမၼ်းပႃး ဢဝိၸ်ႉၸႃႇ ပေႃးၼႆ ၸႂ်တိုမ် ၸႂ်တၼ် ၸႂ်ၼူၵ်ႇ ၸႂ်ၼႃ ၸႂ်ဢမ်ႇႁၼ်သဵတ်ႈၸႃႇတြႃး ၼေႃႈ။ ပေႃးဝႃႈ ဢဝ်ပႅတ်ႈ ဢ မၼ်းၼႆယဝ်ႉ ပေႃးၼႆ သမ်ႉပဵၼ်ဝိၸ်ႉၸႃႇ ပေႃးၼႆ ပဵၼ်ၺၢၼ်ႇမႃး။ ပဵၼ်ၺၢၼ်ႇမႃး။ ၸႂ်ပၢင်ႇ ၸႂ်လႅင်း ၸႂ်ႁူႉ ၸႂ်ႁၼ် ၸႂ်ပွင်ႇ ၼႆႉပဵၼ်ၸႂ်ၺၢၼ်ႇမႃးယဝ်ႉ။ တေႃႈလဵဝ်ၼႆႉ ယေႃးၵီႇၶဝ် ၶႂ်ႈႁႂ်ႈၸႂ်တၼ်ႁႃႉ ၶႂ်ႈႁႂ်ႈၸႂ်လႅင်းႁႃႉ။ ၸႂ်လႅင်းႁႃႉ။ ပေႃးၸႂ်တၼ် ၸႂ်လပ်းသိင်ႇ ပေႃးၼႆ ၸင်ႇတေပွင်ႇလႅင်း။ ပွင်ႇလႅင်းႁႃႉ။ ပေႃးဢမ်ႇပွင်ႇလႅင်း ၸင်ႇတေႁူႉ။ ၼၼ်ႉပိူၼ်ႈႁွင်ႉဝႃႈ ဢဝိၸ်ႉၸႃႇၼေႃႈ။ ပေႃးထွမ်ႇတြႃး သွၼ်တြႃး ပေႃးၼႆ ပွင်ႇမႃး လႅင်းမႃး ၸႂ် မၢၵ်ႇႁူဝ်ၸႂ်ႁဝ်းၼၼ်ႉ လႅင်းမႃး ပွင်ႇမႃး ဢဝ်ၵွၼ်ႇ ထၢတ်ႈၸႂ်ၼၼ်ႉ လႅင်းမႃး ပဵၼ်ဝိၸ်ႉၸႃႇ ၼေႃႈ။ ၵွပ်ႈပိူဝ်ႈၸိူင်ႉၼႆ ဢဝိၸ်ႉၸႃႇလႄႈ ဝိၸ်ႉၸႃႇ ႁႂ်ႈပွင်ႇဝႆႉ ဢွၼ်တၢင်း။ ၵမ်းၼႆႉ ပေႃးမႃးၶႂၢႆးၼႄ ဢထိပ်ႉပႄႇမၼ်း ပေႃးၼႆ ဢဝိၸ်ႉၸႃႇ ဢဝိၸ်ႉၸႃႇ ဢၼ်ဝႃႈၼၼ်ႉ ဢၼ်ဢမ်ႇႁူႉသဵတ်ႈၸႃႇတြႃး ႁွင်ႉဝႃႈသင်။ ဢၼ်ဢမ်ႇႁူႉသဵတ်ႈၸႃႇတြႃးၼႆႉ ႁွင်ႉဝႃႈသင်။ ဢဝိၸ်ႉၸႃႇ။ တွင်းလီလီၼေႃႈ။ ဢေႃႈ ပေႃးဢမ်ႇႁူႉသဵတ်ႈၸႃႇတြႃးၼႆၸိုင် ပဵၼ်ဢဝိၸ်ႉၸႃႇ။ ပဵၼ်ဢီႈသင်။ ၵမ်းၼႆႉ သဵတ်ႈၸႃႇတြႃး ဢၼ်ဝႃႈၼၼ်ႉ သမ်ႉပဵၼ်ဢီႈသင်လႃႇ၊ မီးၵႃႈလႂ်လႃႇ ပေႃးၼႆ ဢမ်ႇလူဝ်ႇႁႃႁႃႉတီႈ။ ပေႃးၵႂႃႇႁႃၼႂ်းၼႃးလႆႈ ၸင်ႇလီၺႃး၊ ၵႂႃႇႁႃၸွမ်းႁွင်ႈၸွမ်းႁူး ၸင်ႇလီၺႃး။ ၵမ်းၼႆႉ ဝႃႈတူၺ်းလူး။ တုၵ်ႉၶတၸ်ႉၸႃႇ၊ သမုတယတၸ်ႉၸႃႇ၊ ၼိရေႃးထတၸ်ႉၸႃႇ၊ မၵ်ႉၵတၸ်ႉၸႃႇ။ သဵတ်ႈၸႃႇမီးလၢႆပႃး။ သဵတ်ႈၸႃႇတြႃးသီႇပႃး ၵႂၢမ်းတႆးဝႃႈသင်။ မၢၼ်ႇမႅၼ်ႈ တြႃးမၢၼ်ႇမႅၼ်ႈၼေႃႈ။ သဵတ်ႈၸႃႇတြႃးသီႇပႃး ႁွင်ႉဝႃႈ တြႃးမၢၼ်ႇမႅၼ်ႈ၊ ႁွင်ႉဝႃႈ တြႃးမၢၼ်ႇမႅၼ်ႈ။ ၸႂ်ဢၼ်ဢမ်ႇႁူႉသဵတ်ႈၸႃႇတြႃးၼၼ်ႉ ႁွင်ႉဝႃႈ ဢဝိၸ်ႉၸႃႇ။ ၶၼ်ႇထႃႇငႃးပႃး တုၵ်ႉၶတၸ်ႉၸႃႇ ယုမ်ႇၼမ်တြႃး တုၵ်ႉၶတၸ်ႉၸႃႇ ဝႃႈဝႆႉၼႃႇ။ ၶၼ်ႇထႃႇႁႃႈပႃး ပေႃးၼႆ ဢၼ်ၼင်ႈထွမ်ႇတြႃးႁဝ်း တင်းသဵင်ႈၼႆႉ ၸိူင်ႉၼႆ မီးလၢႆပႃးၼေႃႈ။ ဝႃႈတူၺ်းလူး။ ရူႇပၶၼ်ႇထႃႇ၊ ဝေႇတၼႃႇၶၼ်ႇထႃႇ၊ သၺ်ႇၺႃႇၶၼ်ႇထႃႇ၊ သင်ႇၶႃႇရၶၼ်ႇထႃႇ၊ ဝိၺ်ႇၺႃႇၼၶၼ်ႇထႃႇ။ ၶၼ်ႇထႃႇႁႃႈပႃး ပဵၼ်သဵတ်ႈၸႃႇ တုၵ်ႉၶတၸ်ႉၸႃႇ။ ၶၼ်ႇထႃႇႁႃႈပႃး ပဵၼ်သဵတ်ႈၸႃႇ တွင်းၼေႃႈ။ ၶၼ်ႇထႃႇႁႃႈပႃး တုၵ်ႉၶတၸ်ႉၸႃႇ။ ၶၼ်ႇထႃႇႁႃႈပႃး တုၵ်ႉၶတၸ်ႉၸႃႇ မိူဝ်ႈဝႃး ၸင်ႇၼႄဝႆႉဝႃႈ ရုပ်ႈပႃးၼိုင်ႈ၊ ဝေႇတၼႃႇ၊ သင်ႇၶႃႇရ၊ ဝိၺိၺ်ႇ။ ဝေႇတၼႃႇ သၺ်ႇၺႃႇ သင်ႇၶႃႇရ ဝိၺိၺ်ႇ ၼႃႇမၶၼ်ႇထႃႇ လၢႆပႃး။ ပေႃးပဵၼ်ၵႂၢမ်းတႆးဝႃႈ ၼၢမ်ႇသီႇပိူင် ၼၢမ်ႇသီႇဢၼ် ၼၢမ်ႇသီႇသဵၼ်ႈ။ ၼၢမ်ႇတြႃးမီးလၢႆဢၼ်၊ မီးသီႇဢၼ်ၼေႃႈ။ ၼၢမ်ႇတြႃးၼႆႉ ဝေႇတၼႃႇ သၺ်ႇၺႃႇ သင်ႇၶႃႇရ ဝိၺိၺ်ႇ ၼႆႉပဵၼ်ၵႂၢမ်းပႃႇလိဝႆႉၼေႃႈ။ ၵႂၢမ်းတႆးဝႃႈ ဝေႇတၼႃႇ ဝႃႈၼႆ ဢၼ်ပေႃႇတီႈတူဝ် ဢၼ်လီဢၼ်ၸႃႉတၢင်းလူင်ၼၼ်ႉ ပဵၼ်သင်။ ဝေႇတၼႃႇၼေႃႈ။ ဢမ်ႇၸႂ်ႈလႄႈဝႃႈ ၸဵပ်းလၢႆလၢႆလႄႈ ပဵၼ်ဝေႇတၼႃႇ ဢမ်ႇၸႂ်ႈၼေႃႈ။ ဢၼ်လီဢၼ်ၸႃႉတၢင်းလူင် ပေႃႇတီႈတူဝ်ၼႆႉ ပဵၼ်သင်။ ပေႃႇႁိုဝ်ဢမ်ႇပေႃႇ။ ၼင်ႈတြႃးမႃး မီးလၢႆဝၼ်းၼေႃႈ ၼေႃႈ။ ၸဵပ်းၶိုၼ်ႈမူၺ်ႈၵႅၼ်ႇ ဢမ်ႇပေႃႇႁႃႉ။ ၼဵတ်ႈၼႃမႆႈၵတ်း ဢမ်ႇပေႃႇႁႃႉ။ ၸႂ်လီ ဢမ်ႇပေႃႇႁႃႉ။ မၢင်ပွၵ်ႈမႃး ၸႂ်သုၵ်ႉ ၸႂ်ယုင်ႈ ၸႂ်ဢမ်ႇပၢင်ႇဢမ်ႇလႅင်း ဢမ်ႇပေႃႇႁႃႉ။ မၢင်ပွၵ်ႈ ၸႂ်သုမ်းဢွၼ်ႇ ဢမ်ႇပေႃႇႁႃႉ။ မၢင်ပွၵ်ႈ ၸႂ်ၶီဢွၼ်ႇ ဢမ်ႇပေႃႇႁႃႉ။ မၢင်ပွၵ်ႈၼႆႉၵေႃႈ ၵႂႃႇယူႇပႆယူႇၼႆႉၵေႃႈ ဢၵျွင်းၸႂ်ဢီႈသင် ဢမ်ႇႁူႉ ပေႃးၼႆ ဢုပဵၵ်ႉၶႃႇ ဢမ်ႇပေႃႇႁႃႉ။ ၸင်ႇဝႃႈ ၸိူဝ်းၼႆႉ ႁွင်ႉဝႃႈ ဝေႇတၼႃႇၼေႃႈ။ သုၶ တုၵ်ႉၶ ဢုပဵၵ်ႉၶႃႇ သေႃးမၼတ်ႉတ တေႃးမၼတ်ႉတ မၼ်းပေႃႇၸွမ်းၵၼ်ၸိူင်ႉၼႆ။ ၶႂ်ႈလႆႈဢၼ်လႂ် ၶႂ်ႈပေႃႇပေႃႇ။ ၵူၺ်းၵႃႈ ပေႃႇၼႆႉ မၼ်းတေပေႃႇၸွမ်းၵၼ်မူတ်းမူတ်း ၸႃႉ ပေႃးမၼ်းပေႃႇဢၼ်ၼိုင်ႈၵေႃႈ ဢၼ်ၼိုင်ႈလူႉဢႃႈ။ ၸႂ်ၼႆႉ မၼ်းလႆႈပေႃႇၸွမ်းၵၼ်သွင်သဵၼ်ႈ တွင်းဝႆႉၼႃႇ။ တေဢမ်ႇလႆႈယင် တေဢမ်ႇလႆႈပေႃႇၸွမ်းၵၼ်သွင်မဵဝ်း။ သုၶလႄႈတုၵ်ႉၶ ပေႃႇၸွမ်းၵၼ် ၸၢင်ႈတေလႆႈၼေႃႈ။ တုၵ်ႉၶလႄႈ ဢုပဵၵ်ႉၶႃႇ ပေႃႇၸွမ်းၵၼ် ၸၢင်ႈတေလႆႈ လႆႈ။ ၼၼ်ႉတေလႆႈပေႃႇႁင်းမၼ်း ပေႃးဢၼ်ၼိုင်ႈပေႃႇၵေႃႈ ဢၼ်ၼိုင်ႈတေႁၢႆ။ ဢုပမႃမၼ်း ဢၼ်ၼိုင်ႈပေႃႇ ဢၼ်ၼိုင်ႈႁၢႆ ဢၼ်ဝႃႈၼၼ်ႉ မိူဝ်ႈၵၢင်ၼႂ်ၼႆႉၵတ်း ပေႃးလႅတ်ႇထွင်ႇမႃးႁႅင်းဢႃႈ ပေႃးၼႆ ဢီႈသင်ႁၢႆ ဢီႈသင်ပေႃႇ ၼႆႉ ၸင်ႇႁႃပေႃႇပွင်ၵၼ်လႆႈႁိုဝ်။ ၽႂ်ႁႅင်းယႂ်ႇၵေႃႈ မၼ်းတေလႆႈပေႃႇၼေႃႈ။ ပေႃးလႃႇမႃး ပေႃးၼႆ မႆႈႁႅင်းယႂ်ႇ ပေႃးၼႆ ၵတ်းႁၢႆဢႃႈ။ လူႉႁႃႉ။ ၸင်ႇဝႃႈ မၼ်းပေႃႇၸွမ်းၵၼ်လႆႈ။ ၵတ်းၵေႃႈၵတ်းဢိူဝ်ႈ မႆႈၵေႃႈမႆႈဢိူဝ်ႈ ၼႆႉ မၼ်းမီးထုင်းၸႃႇမၼ်း။ ပေႃးမၼ်းမႆႈၵေႃႈမႆႈဢိူဝ်ႈ ပေႃးမၼ်းၵတ်းၵေႃႈၵတ်းဢိူဝ်ႈ ပေႃးၵတ်းၼမ်ၵေႃႈၵတ်းပႄႉ ပေႃးမႆႈၼမ်ၵေႃႈမႆႈပႄႉ ၸႃႉ။ ၸိူဝ်းၼႆႉ ၸင်ႇဝႃႈ တွင်းဝႆႉ ၸႂ်သွင်သဵၼ်ႈ ဢမ်ႇလႆႈပေႃႇၸွမ်းၵၼ် ၵူၼ်းဢထုၵ်ႉၵတြႃးၼေႃႈ။ ပေႃးဝႃႈ ဢၼ်ၼိုင်ႈပေႃႇၵေႃႈ ဢၼ်ၼိုင်ႈတေလႆႈလူႉဢႃႈ။ မၼ်းပဵၼ်ၸိူင်ႉၼၼ်။ ၵွပ်ႈပိူဝ်ႈၸိူင်ႉၼႆ ဝေႇတၼႃႇ ပိၺ်ႇၺႃႇ သင်ႇၶႃႇရ ဝိၺိၺ်ႇၼႆႉ ပဵၼ်ၼႃႇမၶၼ်ႇထႃႇ ၸႂ် ပဵၼ်ၼႃႇ ၸႂ်။ ၸင်ႇဝႃႈ ပေႃးမႃးၽုၵ်ႇပႅတ်ႈယဝ်ႉၼႆ မီးဢီႈသင် သွင်ဢၼ်ၼႆႉ တူဝ်လႄႈၸႂ် မီးသင် ၵႂၢမ်းပႃႇလိဝႃႈ ရုပ်ႈလႄႈၼၢမ်းၼႆႉ ၵမ်းၼႆႉ ၸင်ႇဝႃႈ ဢၼ်ဢမ်ႇႁူႉသဵတ်ႈၸႃႇတြႃးၼၼ်ႉ ပဵၼ်ဢဝိၸ်ႉၸႃႇ။ သဵတ်ႈၸႃႇတြႃး သမ်ႉပဵၼ်ဢီႈသင်လႃႇ။ ၶၼ်ႇထႃႇႁႃႈပႃး တုၵ်ႉၶသဵတ်ႈၸႃႇ၊ ရုပ်ႈၼၢမ်ႇသွင်ပႃး တုၵ်ႉၶသဵတ်ႈၸႃႇ။ ရုပ်ႈၼၢမ်ႇသွင်ပႃးၼႆႉ ပဵၼ်သဵတ်ႈၸႃႇ တုၵ်ႉၶသဵတ်ႈၸႃႇၼေႃႈ။ တုၵ်ႉၶသဵတ်ႈၸႃႇၼႆႉ တုၵ်ႉၶဢၼ်ဝႃႈၼၼ်ႉ ဢမ်ႇၸႂ်ႈလႄႈဝႃႈ ႁဝ်းလႆႈၵႂႃႇႁဵတ်းႁႆႈႁဵတ်းၼႃး ႁဵတ်းၵၢၼ်ၵႃႉၶၢႆ လဵင်ႉလုၵ်ႈလဵင်ႉမေးလႄႈ ပဵၼ်တုၵ်ႉၶ ဢမ်ႇၸႂ်ႈ။ ၸႃႉၼႆၼႆႉ မၼ်းၸၢင်ႈႁၢႆဢႃႈ ၼေႃႈ။ ဢုပမႃႇ မၼ်းတုၵ်ႉၶႁဵတ်းၵၢၼ် ႁႃငိုၼ်းႁႃတွင်း ႁႃပၸ်ႉၸေး ႁႃၶူဝ်းၶွင် ႁဵတ်းၵၢၼ်ၼႆႉ တုၵ်ႉၶၼႆႉ ပေႃးမီးမႃး ၸင်ႇတေတုၵ်ႉၶႃႉ တုၵ်ႉၶႃႉလူး ၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ မၼ်းၸႂ်ႈ ပိူၼ်ႈဢမ်ႇလႆႈဢဝ်တုၵ်ႉၶၸႃႉၼႆႉသေ ၶၼ်ႇထႃႇတုၵ်ႉၶ မၼ်းဝႃႈၼႆႁိုဝ်။ ၶၼ်ႇထႃႇတုၵ်ႉၶၼႆႉ တူၺ်းလႄႈ ၶၼ်ႇထႃႇဢၼ်ႁဝ်းလႆႈယူႇတီႈလဵဝ်ၼႆႉ ယေႃးၵီႇၶဝ်မႃးၼင်ႈ ယိင်ႈဝၼ်းလၢႆပွၵ်ႈ ႁႃႈပွၵ်ႈ ႁႃႈပွၵ်ႈ။ ယိင်ႈပွၵ်ႈၼႆႉ ဢၼ်မၼ်းသၢၵ်ႈသႃႇလူမ်ၸႂ်ၵျႃႉၼႃႇၼႆႉ သင်မီး။ ၶၼ်ႇထႃႇပျႃးၼႆႉသင် ပျႃးၼႆႉတုၵ်ႉၶၵူၺ်းႁိုဝ်။ ၸဵပ်းၶိုၼ်ႈ မူၺ်ႇၵႅၼ်ႇ ၼဵတ်ႈၼႃ မႆႈၵတ်း ၶၼ်ႇထႃႇပျႃးၼႆႉ ပျႃးၼႆႉတုၵ်ႉၶၵူၺ်း။ ၶၼ်ႇထႃႇတုၵ်ႉၶၼႆႉ မၢၼ်ႇႁႃႉ မၢၼ်ႇႁႃႉ။ ၽြႃးပႅတ်ႈႁဝ်းႁႃႉ။ ၶၼ်ႇထႃႇႁဝ်းပဵၼ်တႄႉ ဢမ်ႇပဵၼ်တႄႉ။ တုၵ်ႉၶမီးတႄႉ ဢမ်ႇမီးတႄႉ။ မီးတႄႉ။ သမ်ႉထႅင်ႈပိူင်ၼိုင်ႈ ၽြႃးပဵၼ်ၸဝ်ႈဝႃႈ ၸႃႇတိတုၵ်ႉၶ ၸရႃႇတုၵ်ႉၶ ပျႃႇထိတုၵ်ႉၶ မရၼတုၵ်ႉၶ သေႃးၵတုၵ်ႉၶ ပရိတေႇဝတုၵ်ႉၶ ဢုပႃႇယႃႇတတုၵ်ႉၶ ၼေႃႈ။ ၸိူဝ်းၼႆႉပဵၼ်တုၵ်ႉၶသဵတ်ႈၸႃႇလွၼ်ႉလွၼ်ႉ။ ၸႃႇတိတုၵ်ႉၶ မိူဝ်ႈတႄႇတင်ႈပတိသၼ်ႇထေႇ ၼႂ်းၵၢင်တွင်ႉဝၢင်းသႆႈမႄႈၼၼ်ႉ ပဵၼ်တုၵ်ႉၶ ပဵၼ်သုၶ။ ပဵၼ်တုၵ်ႉၶ။ တုၵ်ႉၶၼႆႉ လၢႆလိူၼ် 9 လိူၼ်။ တၵႃႇမၶဝ်ႁူႉဢွၼ်တၢင်း။ ၵူၼ်းတႄႇသၼ်ႇထေႇၼၼ်ႉ ၶဝ်တေယဵတ်ႇၵူၼ်ႈၶဝ်ၼႆ လႆႈႁႃႉ။ ယွၼ်ႉလႅင်ၼၼ်ႉၵေႃႈ မွင်းယဵတ်ႇၵူၼ်ႈၼႂ်းတွင်ႉၼႆႉ ၵွႆၽီငႄႈဢေႃႈ။ ၵဝ်တေလုၵ်ႉၸုၵ်းၼႆ ၸၢင်ႈလႆႈႁႃႉ။ ယဵတ်ႇၵူၼ်ႈၵေႃႈဢမ်ႇလႆႈ လုၵ်ႉၸုၵ်းၵေႃႈဢမ်ႇလႆႈ။ ပိူၼ်ႈဝႃႈသင် ၼႂ်းၵမ်ႇမထၢၼ်းတႆးဝႃႈဝႆႉ တူၼ်တူဝ်ၶူတ်းၸွၵ်း ဢဝ်မိုဝ်းငွၵ်းၸွမ်း တူင်ႇၵၢင်သႂ်ႇႁိမ်း ဢဵၼ်ၽွတ်ႈႁေႃႇ မိူၼ်ၼင်ႇပိူၼ်ႈဢဝ်တူဝ်ၶဵတ်ႇၸွမ်ထွတ်ႈ လႃႇဢိင်ထၢင်ႇၶီႈၼမ်ႉတူႇၼဝ်ႈ ၵူမ်ၵေႃႇထူမ်ပိၼ်း ၸင်ႇယၢမ်ႈလူင်းဢိင်တႃႇ ၸင်ႇယၢမ်ႈၵႂႃႇလူင်းတူၺ်းႁိုဝ်ၼႂ်းဢိင်တႃႇၼၼ်ႉ ႁၼ်ႁူႉၼႂ်းဢိင်တႃႇၼၼ်ႉ ပေႃးၶဵတ်ႇသိၼ်တူၵ်းၵႂႃႇ ပေႃးၼႆ ၸင်ႇၶိုၼ်ႈ ၸင်ႇၶိုၼ်ႈ ပေႃးၼႆ တဝ်ႈဢဵင်ႇၼၼ်ႉ ဢၼ်မၼ်းတဝ်ႈၼၼ်ႉ လီႁၵ်ႉႁႃႉ လီၸင်းႁႃႉ လီၵိၼ်ႁႃႉ လီဢဵတ်ႇသဵတ်ႇႁႃႉ။ ဢၼ်ႁဝ်းယူႇၼႂ်းသၼ်ႇထေႇၼၼ်ႉၵေႃႈ မိူၼ်ၼၼ်ႁႃႉ။ တူၼ်တူဝ်ၶူတ်းၸွၵ်းဝႃႈၼႆၼႆႉ ႁဵတ်းၼႆ ႁဵတ်းၼႆ ဢဝ်မိုဝ်းငွၵ်းၸွမ်းၼႆၼႃႇ ႁဵတ်းၼႆ တူင်ႇၵၢင်မၼ်း သမ်ႉၼင်ႈၵွင်ယွင်ႁေ ၶေႃး ပၼ်ၼၼ်ႉလိင်းဢႃႉ လိင်းယူႇၼႂ်းတူၼ်ႈမႆႉ ႁဵတ်းၼႆဢႃႉ။ ၵမ်းၼႆႉၼႆႉ တၢင်းၼိူဝ်ၼႆႉ သမ်ႉမီးဢီႈသင် ဢသႃႇမႂ်ႇ၊ ၵႃႈတႂ်ႈၼႆႉ သမ်ႉမီးဢီႈသင် ဢသႃႇၵဝ်ႇ။ ဢၼ်ဢူႈဢၼ်မႄႈၵိၼ်မႃးၼၼ်ႉ သူမ်ႈမိူဝ်ႈၽဵတ်းဢိူဝ်ႈ ၶူမ်မိူဝ်ႈၽၢတ်ႇဢိူဝ်ႈ ဝႃႈၼႆ မႃးမီးတၢင်းၼိူဝ်။ တႄႉ ဢၼ်တူႇဢၼ်ၼဝ်ႈ ဢၼ်ၵိၼ်ယဝ်ႉ ဢၼ်ၼဝ်ႈဢၼ်မဵၼ်ၼၼ်ႉ သမ်ႉမီးတၢင်းတႂ်ႈ။ တႅင်ႈၼမ်ႉသႃႇသင်ပႃး ပႃး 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 ၼႆႉ လၢႆလိူၼ် ပေႃးၼႆ 9 လိူၼ်ပၢႆ။ ပေႃးယူႇၵီႈၼႃႇလႃႈ သမ်ႉဝႃႈ သၼ်ႇထေႇမၼ်းတူၼ်ႈ သမ်ႉ ဢၼ်လႂ်ၵေႃႈဢမ်ႇလီ ႁႃႉ။ သင်ယူႇလိူၼ် 2 လိူၼ် ၶႅၼ်းဢိတ်း မေႃယူႇပဵၼ် 9 လိူၼ် သမ်ႉဝႃႈ ပေႃးယူႇ 2-3 လိူၼ်ၵေႃႈ သၼ်ႇထေႇမၼ်းတူၼ်ႈ။ ၼႆႉပိူၼ်ႈႁွင်ႉသၸ်ႉၸႃႇ ၸႃႇတိတုၵ်ႉၶသၸ်ႉၸႃႇ။ ၽြႃးပဵၼ်ၸဝ်ႈမေႃ ၼတ်ႉတမသၸ်ႉၵျႃႇပႃး ၸႃႇတိပိတုၵ်ႉၶ ၼေႃႈ။ ဢေႃႈ ၸႃႇတိပိတုၵ်ႉၶ။ ၸိူဝ်းဢၼ်ၼင်ႈထွမ်ႇတြႃးၸိူဝ်းၼႆႉလႄႈသင်၊ ၸိူဝ်းဢၼ်တူင်ႉယွၵ်ႈယွၵ်ႈၼႂ်းလေႃးၵၸိူဝ်းၼႆႉလႄႈသင်၊ ၽႂ်လွတ်ႈၸႃႇတိ ၼေႃႈ။ ပေႃးဢမ်ႇလွတ်ႈဝႃႈၼႆ ပဵၼ်တူဝ်တုၵ်ႉၶလွၼ်ႉလွၼ်ႉၼႆ မႃးထိုင်ၶႃႈ။ ၵူၺ်းၵႃႈဝႃႈ တုၵ်ႉၶဢၼ်ၼႆႉၼႆႉ ႁူႉၸၵ်းၶႃႈ ႁူႉၸၵ်း။ ဢၼ်ဢမ်ႇႁူႉၸၵ်း ၸႃႇတိတုၵ်ႉၶၼႆႉ ပဵၼ်ၽႂ်လႃႇ ဝႃႈၼႆ။ ဢဝိၸ်ႉၸႃႇ။ ၽႂ်ႁူႉ။ ဢဝိၸ်ႉၸႃႇ ဢဝိၸ်ႉၸႃႇ ဢဝိၸ်ႉၸႃႇ။ သမ်ႉၵူဝ်ဢမ်ႇပဵၼ်တုၵ်ႉၶ ၵူဝ်ဢမ်ႇလႆႈတုၵ်ႉၶ ၵူဝ်ဢမ်ႇမီးတုၵ်ႉၶ သမ်ႉမႃးႁႃ။ တီႈဝႃႈၵိူတ်ႇၽွၼ်းမႃးယဝ်ႉ ပဵၼ်မႃးဢၢႆလႅင်ဢီးလႅင် ၵိူတ်ႇၽွၼ်းမႃးယဝ်ႉ ပေႃးပဵၼ်တုၵ်ႉၶိတ ပဵၼ်သုၶိတ တုၵ်ႉၶိတ။ ၶႂ်ႈၵိၼ်ၸင်ႇမေႃလၢတ်ႈ ၶႂ်ႈၼွၼ်းၸင်ႇမေႃလၢတ်ႈ ၸဵပ်းၶိုၼ်ႈမူၺ်ႈၵႅၼ်ႇၸင်ႇမေႃလၢတ်ႈ ယုင်းၶူပ်းၸင်ႇမေႃလၢတ်ႈ မတ်ႉၶူပ်းၸင်ႇမေႃလၢတ်ႈ တွင်ႉမႆႈၸင်ႇမေႃလၢတ်ႈ မႆႈဢၼ်ၼႆႉၸင်ႇမေႃလၢတ်ႈ မေႃလၢတ်ႈ မေႃလၢတ်ႈ ပေႃးၼႆ ပဵၼ်တုၵ်ႉၶိတဝႆႉႁႃႉ ပဵၼ်တုၵ်ႉၶိတ။ ဢၼ်လႂ်ပဵၼ်ၶီႈဢမ်ႇႁူႉ ဢၼ်လႂ်ပဵၼ်ယဵဝ်ႈဢမ်ႇႁူႉ ၶႂ်ႈတၢဝ်းၸိူင်ႉႁိုဝ်တၢဝ်း ယင်းၼႆၸင်ႇမေႃဝႃႈ မၢင်ပွၵ်ႈ ပေႃးမႄႈဢမ်ႇတၼ်းတူၺ်း ပေႃးၼႆ တင်းၶီႈတင်းၵိၼ်ၵွၼ်ႇ ဝႃႈဢဵၼ်ဝႆႉယဝ်ႉ ၸင်ႇႁူႉႁႃႉ ဢမ်ႇႁူႉဝႃႈၼႆ ပေႃးဢမ်ႇႁူႉဝႃႈၼႆ တုၵ်ႉၶ။ ဢေႃႈ တုၵ်ႉၶိတသတ်ႉတဝႃႇ တုၵ်ႉၶိတသတ်ႉတဝႃႇၼႆႉ ပႆႇမေႃလၢတ်ႈၶၢဝ်းတၢင်း 5 လိူၼ် 6 လိူၼ် 7 လိူၼ် 8 လိူၼ် 9 လိူၼ် 10 လိူၼ် တင်းတိုၵ်ႉပဵၼ်ၸိူင်ႉၼႆ တိၵ်းတိၵ်း ပဵၼ်ႁႃႉ ပဵၼ်ႁႃႉ။ ဢၼ်လီဢမ်ႇႁူႉ ဢၼ်ၸႃႉဢမ်ႇႁူႉ ဝဵင်းၼိုင်ႈႁူႉ မီးလေႃးၽၶႂ်ႈၵိၼ် ပေႃးဢမ်ႇလႆႈၵိၼ် ပဵၼ်တေႃးသ။ မီးၼႆၵေႃႈႁိုဝ် လေႃးၽၶႂ်ႈၼွၼ်း ပေႃးဢမ်ႇလႆႈၼွၼ်း ပဵၼ်တေႃးသ။ မီးၼႆၵေႃႈႁိုဝ် ယူႇလူၺ်ႈၵိလေႇသႃႇ လေႃးၽၵိလေႇသႃႇ တေႃးသၵိလေႇသႃႇ မေႃးႁၵိလေႇသႃႇ တဝ်ႈယူႇၸိူင်ႉၼႆ ၵိူတ်ႇမႃးပႃးမၼ်းဢဝ်ၵိလေႇသႃႇၼႆႉ လုၵ်ႉတၢင်ႇတီႈမႃး ၸင်ႇလုၵ်ႉတၢင်ႇတီႈမႃး လုၵ်ႉတၢင်ႇတီႈမႃး တႄႉဝႃႈ ၶၼ်ႇထႃႇ ၸႃႇတိ ပတိသၼ်ႇထိ တုၵ်ႉၶ ဢမ်ႇလႆႈမႃး။ ၵမ်းၼႆႉၼႆၼႆႉ ၶၼ်ႇထႃႇၼႆႉ ၸင်ႇယူႇတီႈလဵဝ်ႁိုဝ်။ လုၵ်ႉဢဝ်ဢၢႆလႅင်ဢီးလႅင်ႁႂ်ႈလႆႈယႂ်ႇမႃး ၶိုၼ်ႈမႃး ယႂ်ႇမႃး ၵႄႇမႃး ၵိုင်ႇမႃး တီႈလဵဝ်ၼႆႉဝႃႈ ပူႇ ၼၢႆး ၶိင်း။ မၼ်းၼုမ်ႇမႃး ပိူၼ်ႈၸင်ႇဝႃႈပူႇဢႃႈ၊ မၼ်းထဝ်ႈမႃး ပိူၼ်ႈၸင်ႇဝႃႈပူႇဢႃႈ။ မၼ်းၼုမ်ႇမႃး ပိူၼ်ႈႁွင်ႉၼၢႆးဢႃႈ၊ မၼ်းထဝ်ႈမႃး ပိူၼ်ႈႁွင်ႉၼၢႆးဢႃႈ။ ပေႃးတူၺ်းပေႃးၼႆ လၵ်ႉၶၼႃႇ ပျႃးဝႆႉဢီႈသင် ပေႃးၼႆ ပိူၼ်ႈၸင်ႇႁူႉၸၵ်းဝႃႈၼၢႆး ၶဵဝ်ႈဝႆႉ။ ၶဵဝ်ႈယိင်ႈတီႈမီးယိင်ႈၶဵဝ်ႈဝႆႉ ပေႃးၼႆ တေႁွင်ႉသင်၊ ၵေႃႈႁွင်ႉမႂ်း ဢေးၼၢင်းၼႆ ၸင်ႇတေၵဵဝ်ႇၼႃႇ။ တႃမႂ်းမွတ်ႇႁႃႉ ၶဵဝ်ႈၵဝ်ၵေႃႈမီး တီႈၶဵဝ်ႈၵေႃႈ မႂ်းမႃးႁွင်ႉၵေႃႈ ဢေးၼၢင်း။ ႁႃႉ ၸင်ႇယူႇတီႈလဵဝ် ၶၼ်ႇထႃႇၼႆႉ။ သရႃႇတုၵ်ႉၶၼႆႉ ၸွမ်းမႃးၵမ်းလဵဝ်ႁႃႉ၊ ၸွမ်းမႃးၵမ်းလဵဝ်။ ၽြႃးပဵၼ်ၸဝ်ႈဝႃႈ ၸႃႇတိပိတုၵ်ႉၶ ၸရႃႇပိတုၵ်ႉၶ ဝႃႈ။ ၵမ်းၼႆႉၼႆႉ တႄႇတီႈမိူဝ်ႈၵိူတ်ႇမႃးၼႆႉ လုၵ်ႈဢွၼ်ႇၵေႃႉၼႆႉ မၼ်းပဵၼ်သင်သေ ပွၵ်ႈမၼ်းယူႇလီတေႃႇပေႃးယႂ်ႇၼႆ မီးဢႃႈ။ ၵမ်းမႃးတဵမ်တွင်ႉၵႂ်ႈဝႃႈ ၵမ်းမႃးတွင်ႉပွင်းဝႃႈ ၵမ်းမႃးပဵၼ်သငေႇၼႃႇဝႃႈ ႁႃႉ ၵမ်းမႃးပဵၼ်ၼႃႇၵတ်းဝႃႈ ၵမ်းမႃးပဵၼ်မႆႈဝႃႈၼႆ တႄႇတီႈမိူဝ်ႈၵိူတ်ႇပဵၼ်ၵူၼ်းမႃး ဢမ်ႇၸပ်းမႃးၵမ်းလဵဝ်ႁႃႉ။ ပျႃႇထိ ၼိၵ်ႈၸၢင်ႈမႃး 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 တေႃႇတီႈလဵဝ်ၼႆႉ ပွၵ်ႈပွင်မီးၵႃႈႁိုဝ်ၼႆႉ ဢၢၼ်ႇလႆႈ ဢၢၼ်ႇလႆႈ။ ၵူၼ်းဢၼ်ဝႃႈ ၵဝ်မီးယေႃးၵႃႇသင်ၼႆႉ လီလၢတ်ႈဝႃႈ လၢတ်ႈထိုင်ဝႃႈ လၢတ်ႈထိုင်ၶႃႈ။ သမ်ႉသင်ဝႃႈ ၵူၼ်ႉၵူၼ်ႉၶိုၼ်ႈၶိုၼ်ႈ ၼဵတ်ႈၼဵတ်ႈၼႃၼႃ မီးႁႃႉ၊ ၵမ်ႈမႆႈၵမ်ႈၵတ်း မီးႁႃႉ။ သမ်ႉဝႃႈ ပေႃးထၢမ်ၼႃႇ ပူႇႁဝ်းယူႇလီယူႇႁႃႉ၊ ယူႇလီဢိူဝ်ႈ၊ ပီၼႆႉတင်းပီ ၵမ်ႇပဵၼ်သင်။ ပေႃးတေလုၵ်ႉပေႃးၼႆ ၼဵၵ်းဢႅင်ႇႁႂ်ႈဢွၼ်တၢင်း၊ ၵမ်ႇပဵၼ်သင် ပီၼႆႉတႄႉ ယူႇလီ။ ပေႃးတေလုၵ်ႉ တဝ်ႉႁူဝ်ၶဝ်ႇဢွၼ်တၢင်း၊ ပေႃးတေလုၵ်ႉ တဝ်ႉႁူဝ်ၶဝ်ႇဢွၼ်တၢင်း ၵဝ်တိုၵ်ႉယူႇလီယူႇ ပီၼႆႉ။ ဢၵျွင်းဝႃႈ ပျႃႇတိတုၵ်ႉၶလူင်ၼႆႉ သမ်ႉပေႃး တပုင်ႇတၶွင်ႇ ဢၼ်မၢၼ်ႈၶဝ်ဝႃႈၼေႃႈ၊ သမ်ႉပေႃးတဵမ်တီႈႁူဝ်တေႃႇပၢႆတိၼ် ၺၢၼ်ႇႁဝ်းၸွင်ႇႁဝ်းႁၼ်။ ဢၼ်ဢမ်ႇႁူႉၸၵ်း ၶၼ်ႇထႃႇပဵၼ်ယူႇၼႆႉၼႆႉ ပိူၼ်ႈႁွင်ႉဢီႈသင်၊ ဢဝိၸ်ႉၸႃႇ။ ဢဝိၸ်ႉၸႃႇ။ ၸင်ႇဝႃႈ ၸႃႇတိတုၵ်ႉၶ၊ ၸရႃႇတုၵ်ႉၶ၊ ပျႃႇတိတုၵ်ႉၶ ၼေႃႈ။ ၵမ်းၼႆႉ သေႃးၵတုၵ်ႉၶၼႆႉ သေႃးၵ ဢၼ်ဝႃႈၼၼ်ႉ သုၵ်ႉၸႂ်မႆႈၸႂ် ၼႂ်းလေႃးၵလူင်ၸိူဝ်းၼႆႉ။ ၵူၼ်းၵေႃႉဢၼ်ၵိူတ်ႇပဵၼ်ၵူၼ်းမႃးႁေလႄႈ ဢမ်ႇလႆႈသုၵ်ႉၸႂ်မႆႈၸႂ်ၼႆႉ မီးယူႇႁႃႉ။ ဢမ်ႇလွင်ႈၼိုင်ႈၵေႃႈလွင်ႈၼိုင်ႈ၊ ဢမ်ႇမဵဝ်းၼိုင်ႈၵေႃႈလႆႈမဵဝ်းၼိုင်ႈ သုၵ်ႉယူႇယဝ်ႉ။ ဢမ်ႇမီးၵိၼ်ၵေႃႈသုၵ်ႉၸႂ်၊ ဢမ်ႇမီးၼုင်ႈၵေႃႈသုၵ်ႉၸႂ်၊ ဢမ်ႇမီးတီႈယူႇတီႈသဝ်းၵေႃႈသုၵ်ႉၸႂ် ၼေႃႈ။ မီးယဝ်ႉ ဝႃႈၼႆ သမ်ႉၵူဝ်လူႉၵူဝ်လႅဝ် ၵူဝ်သဵင်ႈ ၵူဝ်မူတ်း ၵူဝ်ႁၢႆၵေႃႈ သမ်ႉသုၵ်ႉၸႂ်။ သုၵ်ႉႁႃႉ၊ သုၵ်ႉၸႂ်မႆႈၸႂ်။ သေႃးၵ မၼ်းပဵၼ်ႁႃႉ ပဵၼ်ႁႃႉ၊ မၼ်းထူပ်းၺႃးႁႃႉ၊ ၽႂ်လွတ်ႈသေၵေႃႉ။ ပေႃးဢမ်ႇႁူႉဢၼ်ၼၼ်ႉၸိူင်ႉၼႆ ၵဝ်တႄႉ ငိုၼ်းၵေႃႈမီး ၶမ်းၵေႃႈမီး ၶဝ်ႈၵေႃႈမီး လုၵ်ႈၵေႃႈမီး မေးၵေႃႈမီး ဢုၵ်ႉၸႃႇပိတ်ႉၸေး ဝူဝ်းၵႂၢႆးမီး ၸေးၸုင်ႇ မႆႈၸႂ်သင်။ ပေႃးဝူဝ်းမၼ်းမႃးႁိူၼ်း ပေႃးၼႆၸိုင် ဢမ်ႇသုၵ်ႉဢႃႈ။ ဢၢႆႈၸိူဝ်းၼႆႉ သူဢမ်ႇၵႂႃႇႁႃလႃႇ၊ ဝူဝ်းတေမႃး မႆႈႁႃႉ။ ၵူၼ်းႁိူၼ်းဢမ်ႇယူႇလီမႃး ပေႃးၼႆ လုၵ်ႈယိင်းၵေႃႈ ဢမ်ႇယူႇလီဝႃႈ၊ မႄႈၵေႃႈ ဢမ်ႇယူႇလီဝႃႈ၊ ဢူႈၵေႃႈ ဢမ်ႇယူႇလီဝႃႈၼႆ ၵေႃႉၼိုင်ႈဢမ်ႇယူႇလီဝႃႈ တင်းႁိူၼ်း ဢွၼ်ၵၼ်မႆႈၸႂ်ႁႃႉ။ မႆႈၸႂ်ဢႃႈ။ လူဝ်ႇႁႃၵႃး လူဝ်ႇႁႃလူတ်ႉ လူဝ်ႇၵႂႃႇသူင်ႇႁူင်းယႃယႃ မႆႈႁႃႉၼႆ။ ၸၢင်ႈၵတ်းႁိုဝ်။ သမ်ႉဝႃႈ ၵမ်းလႆႈမႆႈၸႂ်သင် ပဵၼ်ၵူၼ်းၼႆ သမ်ႉႁဵတ်းၵဵင်ႇဝၢင်ႇၶႃႈ။ ၸွႃးႁႃႉ ၸွႃးႁႃႉ။ မၼ်းၸွႃးၵွပ်ႈပိူဝ်ႈဢီႈသင်၊ ၵွပ်ႈပိူဝ်ႈမၼ်းႁူႉႁင်၊ ၵွပ်ႈပိူဝ်ႈဢဝိၸ်ႉၸႃႇ ဢမ်ႇႁူႉၼႆ ၸွႃးၼႂ်းလေႃးၵလူင်ၸိူဝ်းၼႆႉ။ ပေႃးမႃးႁၼ်ၵၼ်ၼႆ ဝႃႈၼႆၼႆႉ ဢေႃႈ ၶႃႈၼႃႇ သေႃးၵတုၵ်ႉၶ ပဵၼ်ႁႃႉ ပဵၼ်ႁႃႉ၊ ဢမ်ႇထူပ်းၺႃး။ ပရိတေႇဝတုၵ်ႉၶၼႆႉ ၵူၼ်းၼႂ်းႁိူၼ်းႁဝ်းလႄႈသင်၊ ၸိူဝ်ႉၶိူဝ်းႁဝ်း ပီႈၼွင်ႉႁဝ်းလႄႈသင် သုတ်းသဵင်ႈ လူႉႁၢႆတၢႆၵႂႃႇယဝ်ႉ ဝႃႈၼႆ။ ဢွၼ်ၵၼ်ႁူၼ်ႉ ဢွၼ်ၵၼ်ၶူဝ် ၸၢင်ႈမီးဢႃႈ။ မႄႈႁဝ်းတၢႆယဝ်ႉၵမ်းၼႆႉ ၸၢင်ႈလႆႈဢႃႈ။ ႁႃႉ မီးလုၵ်ႈဢွၼ်ႇၶဝ် ဝႃႈပိူၼ်ႈမႃးတဵင်ႈၶဝ် ဝႃႈၼႆ ပိူၼ်ႈဢဝ်ၼိူဝ်ႉဢၼ်သင်ဢွၼ်ႇပၼ်ဝႃႈ ၵတ်ႉၵႃႈမႄႈႁဝ်းတင်းတၢႆလႄႈ လႆႈၵိၼ်ၼိူဝ်ႉမၼ်းၼႆ။ ပဵၼ်ဢၼ်ၼႃႇ ႁႃႉ ဢၼ်ဢွၼ်ၵၼ်တူၵ်းတိၼ်တူၵ်းမိုဝ်း ႁူၼ်ႉၸွမ်းၵူၼ်းတၢႆ မီးယူႇႁႃႉ။ ႁဵတ်းသင် ဢဝ်တၢင်းၽႅၼ်ႇၸဵတ်ႉဢၼ်ၼႆႉ ၸၢၼ်းၶဵၼ်းႁူဝ်ဢၼ်ၼႆႉ ႁဵတ်းၼႆႁႃႉ။ ႁဵတ်းသင်ၼၼ်ႉ ၸဵတ်ႉၼမ်ႉတႃ။ ႁၵ်ႉၵၼ်တၢႆၽၢတ်ႇၵၼ် ပေႃးၼႆ ၸဵတ်ႉၼမ်ႉတႃ။ ၸဵတ်ႉၼမ်ႉတႃ ပရိတေႇဝတုၵ်ႉၶ ဢမ်ႇႁႂ်ႈမႃး။ ပွၵ်ႈပွင်းမီးၵႃႈႁိုဝ်။ ဢမ်ႇဢၢၼ်ႇလႆႈ။ ၸိူဝ်းၼႆႉပဵၼ်တုၵ်ႉၶ သုၶ။ ဢၵျွင်းဝႃႈ ၶၼ်ႇထႃႇလူင်ၼႆႉ ပဵၼ်တုၵ်ႉၶ တင်းမူတ်းတင်းတႅင်ႈၼႆ ၸင်ႇႁဝ်းႁူႉ။ ဢမ်ႇႁူႉၼၼ်ႉ ပဵၼ်ဢီႈသင်။ ဢဝိၸ်ႉၸႃႇ။ ၼႆႉ ပွင်ႇႁႂ်ႈၵမ်းၼႆႉ။ ပေႃးပွင်ႇဢၼ်ၼႆႉယဝ်ႉ ပေႃးၼႆ ဢႃႉၼၼ်ႉ မီးယူႇႁႃႉ။ မီးဢႃႉ။ ပဵၼ်ဢီႈသင်ၵႂႃႇ။ ဝိၸ်ႉၸႃႇ။ ၼႆႉ ပေႃးဢမ်ႇႁႃသိၵပ်ႉ သြႃႇသမႃးလႆႈယဝ်ႉ ၵုမ်ႇပဵၼ်ႁဵတ်းၼႆယူႇတိၵ်းတိၵ်းၵူၺ်း ၼေႃႈ။ ၸႂ်ႈဢႃႈ ႁဵတ်းၼႆယူႇတိၵ်းတိၵ်းၼႆႁႃႉ ႁဵတ်းၼႆယူႇတိၵ်းတိၵ်း။ သူၵႂႃႇပႅတ်ႈႁႃႉ ၵိုတ်းႁဝ်းမႄႈလုၵ်ႈၵေႃႈယဝ်ႉ တေယူႇတေၵိၼ်ၼႆ။ ပေႃးဝႃႈ ၵေႃႈဢမ်ႇလိုမ်းသူၵဝ်ၶိုၼ်းမႃး ၵၼ်လီဝႃႈ ပိၵ်ႉၽၵ်းတူ ပိၵ်ႉၽၵ်းတူ ဝႃႈ ပေႃးလပ်းသိင်ႇၸွမ်းႁေႃႈမႃး ဝႃႈၼႆ ပိၵ်ႉၽၵ်းတူဢႃႈ။ ၵူဝ်ၽႂ်ၶိုၼ်းမႃး၊ ၵူဝ်ဢူႈၶဝ်ၶိုၼ်းမႃး။ လူဝ်ႇ တေႃႇတီႈၼွၼ်း ဢမ်ႇႁတ်းယၵ်ႉတူၺ်းၵၼ် ၵေႃႈသင်ဝႃႈတၢင်ႇတီႈ မၼ်းယၢမ်ႈၼွၼ်းၵၼ်လႄႈ ဝၼ်းၼႆႉ ဢမ်ႇႁတ်းယၵ်ႉတူၺ်း ၵူဝ်ႁၼ်မၼ်း။ ဢၢပ်ႈတီႈမၼ်းၼင်ႈၵေႃႈ ယူႇလူႇ၊ ဢၢပ်ႈတီႈမၼ်းလူႇသီႇၼိင်ႇၵေႃႈ ယူႇလူႇ။ ႁႃႉ ဢမ်ႇၵူဝ်ၵၼ်ၶိုၼ်းၼႃႇ။ မိူဝ်ႈဢွၼ်တၢင်းႁဵတ်းသင် ႁၵ်ႉ၊ သႂ်ႇသႂ်ႇမႃး ပဵၼ်ဢီႈသင် ၸင်း၊ ပဵၼ်ႁႃႉ ၸင်းႁႃႉ ၸင်းႁႃႉ။ ၼႆႉၵဵင်ႇဝႃႈ သေလၢႆၼႆႉ ဢူႈၶဝ်ၼႆႉ သေလၢႆၼႆႉ သိုဝ်ႈတႄႉ ၸင်းပေႃးတၢႆဢႃႈ။ ၵူဝ်ၶိုၼ်ႈမႃးၼၼ်ႉ ၸင်းႁႃႉ။ ဢိူဝ်ႈ ၵႂႃႇလွႆးလွႆးၼႃႇ ၵႂႃႇႁႃဢူႈလီမႄႈလီမႃး သင်ပႆႇသိင်ႇၵႂႃႇမူႇ မႃးၶိုၼ်းလႄႈၼႆႉ ၽႂ်ဝႃႈႁႂ်ႈၵေႃႈ ပေႃးဝႃႈဢွၵ်ႇၶိုၼ်းၵႂႃႇ ပေႃးၼႆၵႂႃႇၼႃႇ ၵႂႃႇၼႃႇ သင်ပေႃးယဝ်ႉယုၵ်ႉယုၵ်ႉ မၼ်းယိၼ်းတႄႉ မၼ်းယိၼ်းတႄႉ ဢမ်ႇႁူႉ ႁဝ်းတႄႉ သင်ပေႃးယဝ်ႉယုၵ်ႉယုၵ်ႉဢႃႈ။ ႁွင်ႉၶိုၼ်းၼႃႇ ၸႂ်ႈၵႂႃႇႁႃႉ။ တၵႃႇယေႃးၵီႇလူင်ၶဝ် ၸဵၼ်းၸႃးၼႃႇ ဝၼ်းၼိုင်ႈ ၸဝ်ႈၸဝ်ႈ ပိူၼ်ႈတေၸႂ်ႈၵႂႃႇ။ ပိူၼ်ႈတေၸႂ်ႈၵႂႃႇ မၼ်းယၢမ်ႈၵိၼ် လုၵ်ႉၵိၼ်ၵေႃႇၽီႇ ၵၢင်ၼႂ်ၼႆႉ ဢဝ်ၵေႃႇၽီႇဢွၼ်ႇထူင် တွတ်ႇသႂ်ႇထူင်ယဝ်ႉ။ မၼ်းယၢမ်ႈလူတ်ႇသီႇလိၵ်ႈ ၼႆႉ သီႇလိၵ်ႈဢွၼ်ႇ လႅၵ်ႈလိၵ်ႈ တွတ်ႇသႂ်ႇထူင်ယဝ်ႉ။ ပၼ်မၼ်းၵႂႃႇ ဢၼ်ၵိုၼ်းၼႆႉၼႆႉ ပဵၼ်တႃႇပိူၼ်ႈ မၼ်းလႆႈလႆႈၵႂႃႇ သီႇလိၵ်ႈလိၵ်ႈၼႆႉ ၵေႃႇၽီႇထူင် တႅင်ႈဢၼ်ၼိုင်ႈ ၵိုၼ်းၵိုၼ်းၼႂ်းတိူင်းၼႆႉ ၸင်ႇမၼ်းသႂ်ႇႁိုဝ် သႂ်ႇလူင်း ဢၼ်ပဵၼ်ၼႅပ်ႇလူင်းမၼ်း ၸင်ႇမၼ်းသႂ်ႇႁိုဝ်။ ဢိူဝ်ႈ ၵႃႈၽွင်ႇၵႃႈပဵင်းမႂ်း 5 ပျႃး လႆႈၵႂႃႇၵႃႈႁိုဝ် 5 ပျႃး ႁဵတ်းဝႆႉလၢႆမိုၼ်ႇလၢႆသႅၼ်ၵေႃႈ ဢမ်ႇႁူႉ လႆႈၵႂႃႇ 5 ပျႃးၵူၺ်းဢႃႈ။ မၼ်းတေပၼ်မူတ်းဢႃႈ ပၼ်မူတ်း။ ဢေႃႈ ပေႃးၸိူင်ႉၼၼ်ၼႆ လေႃးၵၵေႃႈမီး တုၵ်ႉၶ တုၵ်ႉၶသၸ်ႉၸႃႇၼေႃႈ တၢင်ႇၸႅင်ႈႁႃႉၼႆႉ သႄႉၵၼ်ႁႃႉ သၸ်ႉၸႃႇတြႃး ႁႂ်ႈပေႃႇႁႃႉ ၽိတ်းသိၼ်ႇ ၽိတ်းသိၼ်ႇၵႆႉ ၵႂၢမ်းမၢၼ်ႈၶဝ်ဝႃႈဢီႈသင် ၵႆႉႁႃႉ ၵႆႉႁႃႉ ယၢမ်ႈႁဵတ်းမႃး ၼၢႆးထဝ်ႈၶဝ် ၶဝ်ႈမုၼ်းသွမ်းတူဝ်မီးယူႇလႃႈ ဢဝ်သႂ်ႇၵႂႃႇၶႅပ်း ႁႅၼ်းမၼ်းတင်းၵိၼ်ဝႃႈ ထွမ်ႇဝႃႈၼေႃႈ။ ႁႅၼ်းမၼ်းတင်းၵိၼ်ဝႃႈ ၼိူဝ်ႉသူမ်ႈမၼ်း ႁိုဝ် ၶဝ်ႈမုၼ်း ႁေႃႇၸွၵ်း ၵိၼ်တႃၵေႃႈဢမ်ႇပေႃး ဢၼ်ၵိုတ်းတၢင်းလင်တႄႉ ၶဝ်ႈယွင်ႈယႂ်ႇယွင်ႈလူင် ၽႂ်ဢမ်ႇပၼ်ဢဝ်၊ ထူင်ၶဝ်ႈပေႃးၶိုပ်ႈပေႃး ပဵင်းတုင်ပဵင်းၵၢင်ၵေႃႈ ၽႂ်ဢမ်ႇပၼ်ဢဝ်၊ ၸင်ႇလႆႈပႃးၵႂႃႇ။ ဝႆႉႁႂ်ႈၵႂႃႇၼႆႉ ပၼ်ၵႂႃႇႁေႃႇၼႆႉ ၸင်ႇၸဝ်ႈၵဝ်ႇပႄႉၵႂႃႇႁေႃႇၼႃႇ။ သမ်ႉပႄႉၵဝ် ၸင်ႇပႄႉၵႂႃႇ ပႄႉ ဢၼ်တၢင်းလင်ၼႆႉ ယွင်ႇၸွမ်းဝႆႉၵဝ် ၸင်ႇမႃးၵိၼ်ၼႃႇ မႃးၵိၼ်ၼေႃႈ။ ပၼ်ၵႂႃႇၼိူဝ်ႉသူမ်ႈမၼ်းႁေႃႇၵေႃႈ ၸင်ႇလုၵ်ႉမႃးၵိၼ်ၼႆႉ ၵႂႃႇတူၺ်းလူ ၵိုတ်းလူတၢင်းႁေႃႇ မိူဝ်ႈၽုၵ်ႈၵေႃႈ ၵိုတ်းလူတၢင်းႁေႃႇ မိူဝ်ႈၼႆႉၵေႃႈ ၵိုတ်းလူတၢင်းႁေႃႇ မၼ်းမႃးၵိၼ်ၼႃႇ တွၼ်ႈဝီႇဢႃႈ။ ပေႃးလူဝ်ႇၵႂႃႇငရၢႆးၵေႃႈ ပေႃးဝႃႈၶၢမ်ႇယဝ်ႉ တေမႃးၵိၼ်ၼႆႉ ယင်းၼိူဝ်ႉသူမ်ႈမၼ်းႁေႃႇဝႆႉ။ ယင်းတေပေႃးၵိၼ် မၼ်းပေႃးဝႃႈၶၢမ်ႇတုၵ်ႉၶၵၼ်ၼၼ်ႉၼႃႇ ႁဵတ်းၵိင်ႇဝႃႈ ၼိူဝ်ႉသူမ်ႈမၼ်းႁေႃႇႁေ ၸႂ်ႉပူႇၵျွင်းယႃႇၼမ်ႉပၼ်မၼ်းၼႃႇ ႁႂ်ႈလႆႈၵိၼ် ၵိၼ်ဝႆႉဢိမ်ႇဢိမ်ႇတီႈလဵဝ်။ ပေႃးထိုင်မႃးၸိူင်ႉၼၼ်တႄႉ ယႃႇပေၽႂ်မွင်းတွင်းတႃႉလႃႈ ၼေႃႈ။ ၵႂႃႇပဵၼ်ဝူဝ်းၵေႃႈ ၸင်ႇဝူဝ်းမႃးၵိၼ်၊ တၢႆပဵၼ်ၵႂၢႆးၵေႃႈ ၸင်ႇၵႂၢႆးမႃးၵိၼ်၊ တၢႆပဵၼ်မႃၵေႃႈ မႃမႃးၵိၼ် ၼေႃႈ။ ၵႂႃႇပဵၼ်ပိၵ်ႉတႃႇၵေႃႈ ပိၵ်ႉတႃႇမႃးၵိၼ်ၼႃႇ ၸိူင်ႉၼၼ် ႁဵတ်းပႅတ်ႈလၢႆလၢႆၵေႃႈ ၵႂၢမ်းတႆးဝႃႈ ၶဝ်ႈၼႄၸၢၵ်ႈၼႆႉႁႃႉ ၶဝ်ႈသႂ်ၶၢတ်ႇၼႆႉႁႃႉ ယင်းဢမ်ႇႁူႉ ယင်းမိူင်းႁွင်ႉယင်းမဵဝ်း ၶဝ်ႈဢီႈသင်ၵေႃႈလီ ဢဝ်ၵူၼ်းတၢႆၼႆႉမႃးၵိၼ် ပဵၼ်ၵဝ်ၵေႃႈမႃးၵိၼ်ၵဝ် ၽႆးၶိတ်ႇၵေႃႈသႂ်ႇၵႃႈၼႆႈ ၽႆးယွင်းတႅင်ႇၵေႃႈသႂ်ႇၵႃႈၼႆႈ သီႇလိၵ်ႈၵေႃႈသႂ်ႇၵႃႈၼႆႈ ၶဝ်ႈမုၼ်းၵေႃႈသႂ်ႇၵႃႈၼႆႈ ႁႃႉ မွၵ်ႇၵေႃႈသႂ်ႇၵႃႈၼႆႈ တေၵိၼ် မိူဝ်ႈႁဝ်းလီပဵၼ်ၵူၼ်း ယၢမ်ႈၵိၼ် ထိုင်တီႈႁဝ်းတၢႆ ဢဝ်ၸိူင်ႉၼႆမႃးပၼ်ႁဝ်းၵိၼ်ဝႃႈ ၵိၼ် တိုၼ်းၵိၼ်ၼေႃႈ တေၵိၼ်ဝႃႈ ပူႇယေႃးၵီႇၶဝ် ႁႃႉ သင်ႇဝႆႉၼႃႇ သင်ႇဝႆႉၼႃႇ ယၢမ်ႈသင်ႇဝႆႉဝႃႈ ႁႃႉ ပူႇယေႃးၵီႇၶဝ် တေသင်ႇဝႆႉဝႃႈ ပေႃးၵဝ်တၢႆ ပေႃးၼႆ ဢဝ်ဢၼ်ၼႆႉသႂ်ႇပၼ်ထူင်ၵဝ် ဢဝ်ဢၼ်ၼႆႉသႂ်ႇပၼ်ထူင် ယႃႇပေသင်ႇ လုၵ်ႈၵႂႃႇလႄႈ တွၼ်ႈပီႈ ၼႃႇ ပေႃးႁဵတ်းၵၢၼ်ဢၵုသူဝ်ႇ ပေႃးၼႆၵေႃႈ ဢမ်ႇလူဝ်ႇလၢတ်ႈသင် တွၼ်ႈပီႈ ဢပႄႇလီဝႃႈ ၼေႃႈ။ ပေႃးႁဵတ်းၵၢၼ်လီၵၢၼ်မျၢတ်ႈ ပေႃးၼႆၵေႃႈ ၽီၶဝ်သင်ၶဝ် သမ်ႉပေႃးဢဝ်လူဝ်ႉ မႃႉယထႃႉလူင်းမႃးႁႃး ၽႄၵႂႃႇယဝ်ႉ။ ၸင်ႇတေယူႇပႂ်ႉၵိၼ်ၶဝ်ႈ မီးၸၢင်ႈဢႃႈ ပႂ်ႉပႅတ်ႈ။ ပွင်ႇလူဝ်ႇၵေႃႈ ပဵၼ်ပိၵ်ႉတႃႇၵွင် ပေႃးၵႂႃႇပဵၼ်ငူးလူင်ဝႆႉ ပဵၼ်ၼူလူင်ဝႆႉ ယဝ်ႉယဝ်ႉ မႃးၵိၼ်။ ႁဝ်းႁဵတ်းဢဝ်ပူၼ်ႉလၢႆလၢႆ ႁူဝ်တႄႉဝႆႉ ၸင်ႇဝႃႈ ထုင်းၼႆႉ မၢင်မဵဝ်းၵေႃႈလီဢဝ် မၢင်မဵဝ်းၵေႃႈလီဢဝ် ဢၼ်ဝႃႈၼၼ်ႉၼႃႇ။ ၼႆၵေႃႈ ဝႆႉႁႂ်ႈၸင်ႇၼႆ ၸႃႉၼႆႉတႄႉ လၢတ်ႈၵေႃႈ ႁူႉႁင်းၽႂ်မၼ်းၼေႃႈ။ ၵူၺ်းၵႃႈ မၼ်းမီးဢၵျူဝ်းႁႃႉ မီးဢၵျူဝ်းႁႃႉ ၶႃႈႁူႉၸိူင်ႉၼႆၵေႃႈ ဢတွၵ်ႇၵူၼ်းလိပ်း မီးဢၵျူဝ်းႁႃႉ၊ ဢတွၵ်ႇၵူၼ်းတၢႆ မီးဢၵျူဝ်းႁႃႉ၊ မီးသမ်ႉၵႂႃႇႁဵတ်းႁႂ်ႈမၼ်းလႃႇ။ တႃႇတေသၢင်ႈလၢင်းၼႆႉ ဢဝိၸ်ႉၸႃႇၵေႃႈ ၶိင်ႇပေႃးၵႂႃႇၶႂၢႆးၼႃႇပၢႆ ၼေႃႈ။ တႃႇဢဝ်ပႅတ်ႈဢႃႉၼႆႉ ဝႃႈၼႆၵေႃႈ ဢမ်ႇၶၢၼ်ၸႂ်ဢႃႉၼႆႉ။ ႁႃႉ ၼၢႆးထဝ်ႈၵေႃႈ သမ်ႉမိူဝ်းမွတ်ႇပႅတ်ႈ ၼႆလၢႆလၢႆၵေႃႈ တေဢမ်ႇလႆႈၼႃႇ။ ပေႃးမွတ်ႇဢၼ် မွတ်ႇၵႃႈၼႆႉ တေဢမ်ႇလႆႈ။ ပေႃးမွတ်ႇ ပေႃးၶႂ်ႈမွတ်ႇ မွတ်ႇတီႈမၢၵ်ႇႁူဝ်ၸႂ် မွတ်ႇၵႃႈလႂ်။ ပေႃးႁူႉၸၵ်းၸိူင်ႉၼႆ ဢေႃႈ ၼႆႉပဵၼ်တုၵ်ႉၶတၸ်ႉၸႃႇ ပေႃးၼႆ မွတ်ႇလႆႈႁႃႉ။ ၶၼ်ႇထႃႇႁႃႈပႃး တုၵ်ႉၶတၸ်ႉၸႃႇ၊ ယုၵ်ႉၼၢမ်ႇသွင်ပႃး ႁႂ်ႈလႄႈ ပေႃးတင်းလႆႈယုၵ်ႉလႆႈၼၢမ်ႇလႆႈၶၼ်ႇထႃႇဢဝ်ၸိူဝ်းၼႆႉ ပေႃးၼႆၼႆႉ တုၵ်ႉၶလူင်ၸိူဝ်းၼႆႉ ဢၼ်လၢတ်ႈမႃးၸိူဝ်းၼႆႉၼႆႉ ဢမ်ႇလႆႈႁႃႉ လႆႈႁႃႉ။ လႆႈပွၵ်ႈႁႃႉ လႆႈၵမ်းၵမ်းလႆႈႁႃႉ၊ ၵမ်းၵမ်းတေလႆႈ။ ဢၼ်ပူၼ်ႉမႃးၼမ်ႁႃႉ ဢမ်ႇၼမ်။ ပေႃးဢမ်ႇႁူႉသဵတ်ႈၸႃႇတြႃး ပေႃးၼႆၵေႃႈ ဢၼ်တေၵႂႃႇပၼ်ၼႃႈၼႆႉ သမ်ႉၼမ်ႁဵတ်းၼႆၵေႃႈ ၼမ်ႁႃႉ။ တူၺ်းလူး ၽြႃးပဵၼ်ၸဝ်ႈ ပွင်ႇဝႃႈ တၢၼ်ႇမႄႈထိၼ်မႄႈသၢႆးၼႆႉ ၼမ်ႉၵၢင်ႇၵႃႇၼႆႉ ႁဝ်းတင်းတိုၵ်ႉပဵၼ်ၵူၼ်းဢူႈ ဝၼ်းမိူဝ်ႈၼႆႉ။ ၵွပ်ႈပိူဝ်ႈဢီႈသင် ၵွပ်ႈပိူဝ်ႈႁဝ်းဢမ်ႇဢဝ်လႆႈပႅတ်ႈ ဢဝႃႉ ဢၼ်ပဵၼ်ဢႃႉလူင်မၼ်းၼႆႉ ၼေႃႈ။ ၵွပ်ႈပိူဝ်ႈဢမ်ႇဢဝ်လႆႈၼႆႉ ဢမ်ႇႁူႉသဵတ်ႈၸႃႇတြႃး။ ၸင်ႇဝႃႈ သဵတ်ႈၸႃႇတြႃး ဢၼ်ဝႃႈပဵၼ်ဢီႈသင်ဝႃႈၼႆ ဢၼ်လၢတ်ႈမႃးၸိူဝ်းၼႆႉ သဵတ်ႈၸႃႇတြႃး ၸႃႇတိတုၵ်ႉၶ ၸရႃႇတုၵ်ႉၶ ပျႃႇထိတုၵ်ႉၶ မရၼတုၵ်ႉၶ သေႃးၵတုၵ်ႉၶ ပရိတေႇဝတုၵ်ႉၶ ဢုပႃႇယႃႇသတုၵ်ႉၶ ပဵၼ်တုၵ်ႉၶလွၼ်ႉလွၼ်ႉၼႆႉ ပဵၼ်တုၵ်ႉၶလွၼ်ႉလွၼ်ႉ။ ႁဝ်းသမ်ႉၸွမ်းယွၼ်းၶၼ်ႇထႃႇ ပီႈၶၼ်ႇထႃႇၵူၼ်းႁူႉတိၵ်းတိၵ်း ဝႃႈၼႆၸိုင် တုၵ်ႉၶလူင်ၸိူဝ်းၼႆႉ တေၵႂႃႇပႅတ်ႈၵႃႈလႂ်။ ႁႃႉ ၵႂႃႇပဵၼ်ႁေႃၶမ်းၼႆ တုၵ်ႉၶၸိူဝ်းၼႆႉ လွတ်ႈႁႃႉ။ ႁေႃၶမ်းဢမ်ႇတၢႆႁႃႉ။ ႁေႃၶမ်းဢမ်ႇထဝ်ႈႁႃႉ။ ႁေႃၶမ်းဢမ်ႇမီးယေႃးၵႃႇတၢင်းပဵၼ်ႁႃႉ။ ပေႃးၶဝ်ၽိတ်းၵၼ်လႄႈသင် ႁၵ်ႉလႄႈသင် ၽၢတ်ႇၵၼ်လႄႈသင် ၶဝ်ဢမ်ႇႁႆႈႁႃႉ။ ပေႃးၼႆ တုၵ်ႉၶၶဝ်ဢမ်ႇမီးႁႃႉ။ သထေးၸိူဝ်းၼၼ်ႉၼႃႇ မိူၼ်ၵၼ်ၵူၺ်းႁိုဝ်။ ၵူၼ်းၽၢၼ်ၵေႃႈ ၼမ်ႉတႃတူၵ်းၵူၺ်းၵေႃႈ ႁေႃၶမ်းၵေႃႈ ၼမ်ႉတႃတူၵ်းၵူၺ်းၵေႃႈ မိူၼ်ၵၼ်ႁႃႉ။ ႁူဝ်ၶႆႈ ၶုၼ်ႁေႃၶမ်းပဵၼ်ႁူဝ်ၶႆႈလႄႈ သၢင်းတႄးသႃးပဵၼ်ႁူဝ်ၶႆႈ ၽႂ်ၵႂႃႇၽႂ် ၽႂ်ပိူင်ႈၽႂ် ပိူင်ႈသင် ၵႂႃႇပဵၼ်ဢၼ်လႂ်ၵေႃႈ ၸင်ႇတေလွတ်ႈ ၼေႃႈ။ ၸင်ႇဝႃႈ ၶၼ်ႇထႃႇတုၵ်ႉၶ ယုၵ်ႉၼၢမ်ႇတုၵ်ႉၶၼႆႉ မၼ်းထၢင်ႇၸႅင်ႈႁႃႉ ဢမ်ႇလႆႈႁႃႉ လႆႈႁႃႉ။ ဢၼ်လႆႈဝႆႉတီႈလဵဝ်ၼႆႉ ဢမ်ႇၸႂ်ႈၶၼ်ႇထႃႇႁႃႉ ဢမ်ႇတုၵ်ႉၶႁႃႉ။ ၸၢတ်ႈၼႆႉၵမ်းလဵဝ် ဢမ်ႇထူပ်းၺႃးႁႃႉ။ သမ်ႉတေဝႃႈ ၸၢတ်ႈတီႈမႃး ၸၢတ်ႈတီႈမႃး ယႃႇပေႁႂ်ႈပဵၼ် ပေႃးၼႆ သူးတွင်းတေလႆႈယူႇႁႃႉ။ ၸၢတ်ႈတီႈမႃး ယႃႇပေႁႂ်ႈမီးႁူဝ်ၶႆႈသေၵမ်းၶႃႈ ၼႆလႆႈယူႇႁႃႉ။ ပေႃးဢမ်ႇမီးၶၼ်ႇထႃႇတႄႉ တေဢမ်ႇမီး။ ပေႃးတၢင်းမီးၶၼ်ႇထႃႇ ပေႃးၼႆ ၸင်ႇတေလွတ်ႈ။ ၸၢတ်ႈတီႈမႃး ယႃႇပေႁႂ်ႈၵဝ်ၶႃႈ လႆႈႁႆႈလႆႈမႆႈ လႆႈၶီသေၵမ်းၶႃႈ ၼႆ သူးတွင်းတေလႆႈယူႇႁႃႉ။ ပေႃးတၢင်းမီးၶၼ်ႇထႃႇ မီးလုၵ်ႈမီးမေး မီးၸိူဝ်ႉမီးၶိူဝ်း ပေႃးၼႆ ဢမ်ႇလႆႈႁႆႈၸွမ်းၵၼ်ႁႃႉ။ လႆႈႁႆႈလီလီဢႃႈ။ တုၵ်ႉၶတၸ်ႉၸႃႇ ၸင်ႇဝႃႈ ၵွပ်ႈမိူဝ်ႈလႆႈၶၼ်ႇထႃႇပီၵေႃႈ ပဵၼ်သဵတ်ႈၸႃႇ တုၵ်ႉၶတၸ်ႉၸႃႇ။ မိူဝ်ႈလႆႈၶၼ်ႇထႃႇသၢင်ၵေႃႈ ပဵၼ်သဵတ်ႈၸႃႇႁင်၊ မႃးလႆႈၶၼ်ႇထႃႇၵူၼ်းၵေႃႈ ပဵၼ်သဵတ်ႈၸႃႇႁင်၊ တုၵ်ႉၶတၸ်ႉၸႃႇ။ ဢမ်ႇထၢင်ႇၸႅင်ႈႁႃႉ။ ၼႆႉ ႁႂ်ႈပေႃးႁူႉၸၵ်းသဵတ်ႈၸႃႇတြႃး။ ဢမ်ႇႁူႉႁႃႉၵမ်းၼႆႉ။ ႁူႉဢႃႈ ၼေႃႈ။ ႁႂ်ႈပေႃးႁူႉၸၵ်းသဵတ်ႈၸႃႇတြႃး။ ၵႃႈၼႆႉၼႆႉ ၶႃႁဵတ်းၵေႃႉၵၼ်ဝႆႉ ဢဝိၸ်ႉၸႃႇလႄႈ သင်ႁဵတ်းၵေႃႉၵၼ်။ တၼ်ႇႁႃႇ ႁဵတ်းသင်ၶႃၸင်ႇမႃးႁဵတ်းၵေႃႉၵၼ်ၵႃႈၼႆႉလႃႇၼႆ။ ဢၼ်ၼႆႉဝႃႈ ဢဝိၸ်ႉၸႃႇ ဢၼ်ဢမ်ႇႁူႉသဵတ်ႈၸႃႇတြႃး ၼေႃႈ။ ဢၼ်ဢမ်ႇႁူႉႁင် မၼ်းၼႆႉသမ်ႉႁဵတ်းသင်လႃႇၼႆ တၼ်ႇႁႃႇ။ တၼ်ႇႁႃႇၼႆႉ မၼ်းသမ်ႉႁဵတ်းပၼ် တုၵ်ႉၶသဵတ်ႈၸႃႇတြႃး။ မၼ်းႁဵတ်းပၼ်သင်။ ၵေႃႉၼိုင်ႈၼၼ်ႉ ဢမ်ႇႁူႉ၊ ၵွင်ႉသမ်ႉႁဵတ်းပၼ်၊ ပေႃးႁဵတ်းပၼ်ၵေႃႈ ဢဝ်တိၵ်းတိၵ်းလႃႈ လႆႈတိၵ်းတိၵ်းလႃႈ။ တၼ်ႇႁႃႇၼႆႉ ၵႃႇမတၼ်ႇႁႃႇ မိုတ်ႈၵဵၵ်ႈၼိူဝ်ဢႃႇယုင်ႇ ၵႃႇမၵုင်ႇ တင်းမူတ်းမူတ်းၼႆႉ ပိူၼ်ႈႁွင်ႉသင်၊ တၼ်ႇႁႃႇ ၼေႃႈ။ ႁူတၼ်ႇႁႃႇ၊ တႃတၼ်ႇႁႃႇ၊ ၶူႈၼင်တၼ်ႇႁႃႇ၊ လိၼ်ႉတၼ်ႇႁႃႇ၊ တူဝ်တၼ်ႇႁႃႇ၊ ၸႂ်တၼ်ႇႁႃႇ ၼႆႉပိူၼ်ႈႁွင်ႉသင်၊ ၵႃႇမတၼ်ႇႁႃႇ။ ၵႃႇမၵုင်ႇ ဢႃႇယုင်ႇႁူၵ်းပႃး ပဵၼ်ႁႃႉ ပဵၼ်ႁႃႉ၊ မီးႁႃႉ။ တႃပေႃႇမႃးၵေႃႈ မိုတ်ႈၵဵၵ်ႈႁၢင်ႈၽၢင်၊ ၸႂ်ႈ၊ ႁူပေႃႇမႃးၵေႃႈ မိုတ်ႈၵဵၵ်ႈသဵင်၊ ၶူႈၼင်ပေႃႇမႃးၵေႃႈ မိုတ်ႈၵဵၵ်ႈဢၢႆ၊ လိၼ်ႉပေႃႇမႃးၵေႃႈ မိုတ်ႈၵဵၵ်ႈဢရသႃႇ၊ တူဝ်ပေႃႇမႃးၵေႃႈ မိုတ်ႈၵဵၵ်ႈထိတိူဝ်ႉ၊ ၸႂ်ပေႃႇမႃးၵေႃႈ မိုတ်ႈၵဵၵ်ႈၵျႃႇမူဝ်း။ ႁူတၼ်ႇႁႃႇ တႃတၼ်ႇႁႃႇ ၶူႈၼင်တၼ်ႇႁႃႇ လိၼ်ႉတၼ်ႇႁႃႇ တူဝ်တၼ်ႇႁႃႇ ၸႂ်တၼ်ႇႁႃႇ မီးၵူႈတီႈဢႃႈ။ တၼ်ႇႁႃႇၼႆႉ ၸွမ်းမိုတ်ႈၵဵၵ်ႈ။ ၵမ်းၼႆႉ တၼ်ႇႁႃႇၸွမ်းမိုတ်ႈၵဵၵ်ႈ သမ်ႉဝႃႈ ၽဝတၼ်ႇႁႃႇ ၵႃႇမတၼ်ႇႁႃႇယဝ်ႉ ပေႃးၼႆ ၽဝတၼ်ႇႁႃႇ ဢမ်ႇယွၼ်းၼႃႇႁႃႉ။ တီႈလဵဝ်ၼႆႉ ၶၼ်ႇထႃႇႁႃႈပႃး တုၵ်ႉၶသၸ်ႉၸႃႇလႆႈယဝ်ႉၼႆ သမ်ႉမိူဝ်းယွၼ်းထႅင်ႈ ၶၼ်ႇထႃႇဢၼ်ၼိုင်ႈ ပေႃးၼႆ ၽႂ်ၸႂ်ႉယွၼ်း။ တၼ်ႇႁႃႇၸႂ်ႉယွၼ်း။ ၶႂ်ႈပဵၼ်ၽီ ၶႂ်ႈပဵၼ်ၵူၼ်း ၶႂ်ႈပဵၼ်သထေး ၶႂ်ႈပဵၼ်ႁေႃၶမ်း ၶႂ်ႈပဵၼ်ၵူၼ်း ၸိူင်ႉၼၼ်ၸိူင်ႉၼႆ ၶႂ်ႈပဵၼ်ယူႇတိၵ်းတိၵ်း ၶႂ်ႈပဵၼ်ၼႆႉ ပဵၼ်ၽႂ်။ တၼ်ႇႁႃႇ။ ယွၼ်းၵေႃႈပဵၼ်ၽႂ်။ ဢၼ်ၸႂ်ႉယွၼ်းၵေႃႈပဵၼ်ၽႂ်။ ႁဝ်းၵေႃႈၵမ်းၼႆႉ မီးၵူၺ်းလႄႈ ၶႅင်ႇယွမ်းမၼ်း လွင်ႈၵိၼ်ငိၼ်းလုၵ်ႈ မိူဝ်းသႂ်ႇဝၢၼ်ႇၼႆႉ တမ်းပၢၵ်ႇၼႃႈၽြႃးပဵၼ်ၸဝ်ႈ ယွၼ်းပဵၼ်ၽီ ယွၼ်းပဵၼ်ၵူၼ်း ယွၼ်းပဵၼ်သထေး ယွၼ်းပဵၼ်သၵျွႆႇ ယွၼ်းပဵၼ်ႁေႃၶမ်း ယွၼ်းႁၢင်ႈလီ ယွၼ်းသဵင်လီ ပေႃးမၼ်းပွၵ်ႈၼႆ ၽႅဝ်ၵေႃႈယွၼ်းသုင်၊ ပေႃးမၼ်းသုင်ၼႆ ၽႅဝ်ၵေႃႈယွၼ်းတႅမ်ႇ။ ၵူၺ်းဢၼ်လုၵ်ႈၵေႃႈ ယွၼ်းပဵၼ်မူတ်းမူတ်း တေပၼ်ၼႆ။ ပေႃးၽြႃးငိၼ်းတႄႉ ၵမ်ႉၸၢင်ႈဢီႈပၼ်မႂ်း ၵူၺ်းဢၼ်လုၵ်ႈၵေႃႈ ၵူၺ်းဢၼ်လုၵ်ႈၵေႃႈ မႃးယွၼ်းၵႃႈမီးၵႃႈယွၼ်း။ ၽီၵေႃႈဝႃႈ မႂ်းၶႂ်ႈပဵၼ်၊ သၢင်ၵေႃႈဝႃႈ မႂ်းၶႂ်ႈပဵၼ်၊ သထေးၵေႃႈဝႃႈ မႂ်းၶႂ်ႈပဵၼ်၊ ႁေႃၶမ်းၵေႃႈဝႃႈ မႂ်းၶႂ်ႈပဵၼ်၊ ၵူၺ်းလုၵ်ႈဝႆႉ။ မိူဝ်ႈၼၼ်ႉ ဢီႈသင်ၼႆ ၵႃႈတီႈၽြႃးလူင်မႃး မႅၼ်ႈမုၼ်ၼႆႉ မႄႈမၢၼ်ႈၵွင်ႈ ယိပ်းဢဝ် မွၵ်ႇဢွၼ်ႇလူင်ႁေ တဵၼ်းဢွၼ်ႇလႅမ်ႁေ ၵေႃႈမိူဝ်းဝႆႈၽြႃးပဵၼ်ၸဝ်ႈ ဝႆႈ ၵႃႈမၼ်းမေႃၶွင်မၢၼ်ႈၼႆႉ မေႃၼႆႉၼွင်ႉၼေႃႈ။ ဢိတိပိ သေႃး ၽၵဝႃႇ ဢရႁင်ႇ ဢီႈသင်မႃး ဢီႈသင်ၵေႃႈ ဢမ်ႇႁူႉဝႃႈပဵၼ်။ ၵမ်းၼႆႉ မႄႈယၢင်းလူင်ၵေႃႉၼိုင်ႈ သမ်ႉပဵၼ်ၶရိတ်ႉသႅၼ်ႇ။ ၶရိတ်ႉသႅၼ်ႇ ႁူႉၸၵ်းႁိုဝ်။ ပဵၼ်ၶရိတ်ႉသႅၼ်ႇ သမ်ႉမႃးလႄႇ မႃးႁၼ်မႄႈမၢၼ်ႈ ပႆၽြႃးႁႂ်ႈယွၼ်း ယိပ်းမွၵ်ႇၵၼ်ႁႂ်ႈယွၼ်း။ ဢၢႆႈလီၸူမ်းၼႆႉ လီၶွႆၼႆႉ မၼ်းမေႃယွၼ်းၼႆႉ လွင်ႈၵႂၢမ်းမၼ်း သဵင်ၶိုၼ်ႈသဵင်လူင်း တၼ်ႇတႃႇရ ဢုတတုၵ်ႉၶ တေႃးမေႃးသၼ သဵင်ၶိုၼ်ႈယွၼ်း။ ၼၢင်းယၢင်းၼႆႉ မႃးထွမ်ႇ ယိင်ႈထွမ်ႇ ယိင်ႈလီထွမ်ႇ။ ဢၢႆႈၵဝ်ၵေႃႈ တေယွၼ်းၸိူင်ႉမၼ်းၵႂႃႇၼႆ။ သွင်ႇလူင်ၵႂႃႇ ၸွမ်းၸွမ်းတၢၼ်းၵမ်းၼႆႉ ၵေႃႈမိူဝ်းတီႈၸူးပိူၼ်ႈၶၢႆမွၵ်ႇ ၵႃႈပဵၼ်မွၵ်ႇၵႃႈဢဝ်သႂ်ႇ တဵမ်ၵွတ်ႇၵမ်းၼႆႉ ပလဝ်ႈၸႃႉလႄႈ ၶၼႃႇ ထူပ်းငိုၼ်းပၼ် ႁွပ်ႇလူင်းမႃး ႁွပ်ႇလူင်းမႃးၸူးၽြႃးပဵၼ်ၸဝ်ႈ မႁႃႇမျၢတ်ႈမုၼီ။ ၼၢႆးလႆႈယွၼ်းဢဝ်တိၵ်းတိၵ်းၵေႃႈဝႃႈ မႃးထွမ်ႇ မၼ်းတေဝႃႈႁိုဝ်ၵေႃႈ မၼ်းၸၢင်ႈဝႃႈ တေဝႃႈႁိုဝ်ၵေႃႈ မၼ်းၸၢင်ႈဝႃႈ ၽြႃးပဵၼ်ၸဝ်ႈ တူၺ်းတူၺ်း သုင်ႇၽျႃႇလႃႇၼႃႇ။ ၶွင်ၼၢႆးမၢၼ်ႈယွၼ်းၼႆႉ ပဵၼ်ၽီၵေႃႈယွၼ်း ပဵၼ်ၵူၼ်းၵေႃႈယွၼ်း ပဵၼ်သထေးၵေႃႈယွၼ်း မၼ်းယွၼ်းၼႆမူတ်းမူတ်းဢႃႈ။ ၼၢႆးယၢင်းၼႆႉ မေႃယွၼ်းၼင်ႇ ၸဵၼ်ႇၸႃႇႁႂ်ႈသုင်ႇၽျႃႇၼႃႇ မႁႃႇမျၢတ်ႈမုၼီဢိူၺ်း။ မိူၼ်ၼင်ႇၼၼ်ၼေႃႈ။ ၵူၺ်းလႆႈၶဵင်ႇလိူင်ဢွၼ်ႇၵွၼ်ႇသႂ်ႇၼေႃႈ။ မူတ်းတၢင်ႇၼႂ်းၶဵင်ႇၽြႃး မွၵ်ႇၸၼ်ႉၵူၼ်းႁႅင်းၶႄႇလႄႈ သမ်ႉပေႃးလႆႈလၢႆဝၼ်းၵေႃႈ ဢမ်ႇႁူႉမဵၼ်တူႈ။ တေမႃးတူၺ်း ၶဝ်သွမ်းတေႃႇမႄႈၶဝ် လုၵ်ႉႁူင် တေမိူဝ်ႈၸဝ်ႉၸဝ်ႉၼၼ်ႉ လႃႈလႃႈမႃး ဢူႈၶဝ် လုၵ်ႉမႃးတၢင်ႇမႅင်းၽွင်ႉတေႃႇ ၽြႃးတႄႉ ပႆႇတၼ်းသုမ်းမႅင်းၽွင်ႉ မႃးတၢပ်ႈပၼ်တၢင်း။ ၵမ်းၼႆႉ မႃးၼင်ႈႁႂ်ႈယွတ်ႈဢဝ် ၵမ်းၼႆႉၼေႃႈ။ ပူႇထဝ်ႈၼၢႆးထဝ်ႈၶဝ်ယွတ်ႈ လုၵ်ႈဢွၼ်ႇၶဝ်တႄႉ လုၵ်ႉႁူင်တဵမ်ၸဝ်ႉဢႃႈ ၸေႇတၼႃႇလီယူႇ တီႈပိူၼ်ႈၶဝ်ႈမႆႈၽင်းမႆႈဢႃႈ။ ပူႇထဝ်ႈၼၢႆးထဝ်ႈ လုၵ်ႉလႃႈလႃႈ မႅင်းၽွင်ႉပေႃးတွမ် သွင်ႇသွင်ႇၶဝ်ႈပေႃးၵၼ် ငႅၼ်းငႅၼ်း သမ်ႉႁဵတ်းမႃးယွၼ်းပဵၼ်ၽီပဵၼ်ၵူၼ်း ပဵၼ်သတ်းပဵၼ်သၢင် ၸင်ႇတေဢၢပ်ႈလႆႈဢႃႈ။ ႁႃႉ ဢၼ်ၼၼ်ႉယွၼ်းၼႃႇ ၸင်ႇတေဢၢပ်ႈလႆႈ။ တေႃႇသေႇတၼႃႇ သတ်ႉတႃႇတြႃးႁဝ်း တေဢမ်ႇတဵမ်ထူၼ်ႈ ဝူတ်ႈတြႃးၵူၼ်းထဝ်ႈ ပေႃးလုၵ်ႉမႃးၵေႃႈ လူဝ်ႇတၢင်ႇသွမ်းတေႃႇ ၸႂ်ႈဢမ်ႇၸႂ်ႈႁူႉ။ ၵမ်ႈၽွင်ႈ သမ်ႉပႆႇမေႃၵႂၢမ်းတၢင်ႇသွမ်းတေႃႇ ဢၼ်ၸဝ်ႈ ၸဝ်ႈမၵ်ႉဢၼ်လႂ်ၵေႃႈ တူၺ်းႁႂ်ႈသုင်းလႃႈ။ ၶဝ်ႈၵေႃႈမီး ၼမ်ႉၵေႃႈမီး ၵူၺ်ႈၵေႃႈမီး။ ၼႆဝႃႈ ယွၼ်ႉဢီႈသင်လႃႇ ၼႆႉ လူႇလႄႈၽိတ်းဢမ်ႇၸႂ်ႈ လူႇလႄႈၽိတ်းဢမ်ႇၸႂ်ႈ ၶႂ်ႈလူႇဢီႈသင်လူႇ လူႇမွၵ်ႇယိင်ႈလူင်ၵေႃႈ ပေႃးႁဝ်းမေႃယွၼ်းၼႆ လႆႈဢႃႈ လႆႈဢမ်ႇၸႂ်ႈ လႆႈ ၸႂ်ႈ။ ၵူၺ်းၵႃႈ ႁဝ်းမႃးယွၼ်းၶၼ်ႇထႃႇတုၵ်ႉၶ ဢွၼ်ၵၼ်ယွၼ်းၶၼ်ႇထႃႇတုၵ်ႉၶၼႆႉ မိူဝ်ႈၶႃႈ မိူဝ်ႈၶႃႈ မိူဝ်ႈဝႃႈ ပိူၼ်ႈဝႃႈပဵၼ်ၵူၼ်းမိူဝ်ႈ ၶၼ်ႇထႃႇငႃးပႃး တုၵ်ႉၶသၸ်ႉၸႃႇ ယုပ်ႈၼၢမ်ႇတြႃး တုၵ်ႉၶသၸ်ႉၸႃႇ ၶၼ်ႇထႃႇၽီ ၶၼ်ႇထႃႇၵူၼ်း ၶၼ်ႇထႃႇသတ်း ၶၼ်ႇထႃႇသင်ၼႆႉ ပဵၼ်တုၵ်ႉၶသၸ်ႉၸႃႇ မူတ်းမူတ်းသဵင်ႈသဵင်ႈ ၵိူတ်ႇထဝ်ႈပဵၼ်တၢႆ ၵိူတ်ႇထဝ်ႈပဵၼ်တၢႆ ပၼ်ႇယူႇၼႂ်းသင်ႇသႃႇရႃႇ ပတိၸ်ႉၸသမုပ်ႉပၢတ်ႈလူင်ၼႆႉ ပၼ်ႇတိၵ်းတိၵ်းဢႃႈ။ ႁႃတၢင်းဢွၵ်ႇ ပေႃးမႃးယဝ်ႉ ၵွႆပၢႆမၼ်းၼႃႇ ပေႃးၼႆ ၼိပ်ႉပၢၼ်ႇ ပိတ်ႉၸယေႃး ႁေႃးတု ၼိပ်ႉပၢၼ်ႇၼႆႉ ႁဵတ်းပဵၼ်ထီးၵူၺ်း ၸႂ်ႈ ၼႆႉပဵၼ်ထီးၵွင်းမူးဢႃႈ ဢဝ်တၢင်ႇထီးၵူၺ်း ၸွင်ႇတွၼ်ႈၶိုၼ်ႈၽႅဝ်ဢေႃႈပေႃႈ ပၼ်ႇယူႇၸွမ်းငဝ်ႈၼႆႉၵူၺ်းႁိုဝ် ထီးၼႆႉၽႅဝ် မိူဝ်ႈတၢင်ႇတႄႉတၢင်ႇ ဢဝ်တၢင်ႇထီးၵွင်းမူး ပေႃးလိူင်ႇၵိုၼ်းၵိုၼ်း သိင်ႇလီယဝ်ႉဝႃႈ ပေႃးၼႆ တေမႃးယူႇၸွမ်းဝၢင်းၼႆႉ ပၼ်ႇယူႇၸိူင်ႉၼႆ သင်ၸိူဝ်ႉဝႃႈ မႃးၸွၼ်ႈပၼ်တင်းၶႅၼ်းၼႃႇ ယႃႇ ယူႇယႃႇပေႃးပဵင်းႁူဝ်ၶဝ်ႇ ၵွင်းမူးၵေႃႈ ႁဝ်းတုမ်ႇလုမ်းလႃး ၼေႃႈ။ ၼႆႉၵေႃႈ မိူၼ်ၼင်ႇယဝ်ႉ ယွၼ်းၼိပ်ႉပၢၼ်ႇ ယွၼ်းၼိပ်ႉပၢၼ်ႇ ၵွႆပၢႆမႃး ဢမ်ႇၸၢင်ႈႁဵတ်းသင် ၼိပ်ႉပၢၼ်ႇၼႃႇ ပေႃးဢမ်ႇၸႂ်ႈၸိူင်ႉၼၼ်ၵေႃႈ မၼ်းၸၢင်ႈၶုပ်းဝႆႉသၢမ်ၵမ်းၼႃႇ ဢမ်ႇၸၢင်ႈၵွႆပၢႆ ဢမ်ႇၸၢင်ႈသုတ်း ၼိပ်ႉပၢၼ်ႇၼႃႇ ပိတ်ႉၸယေႃး ႁေႃးတု။ ၵၢၼ်ၼိပ်ႉပၢၼ်ႇ တေဢမ်ႇႁဵတ်းၼႆ တေၽႅဝ်လႆႈၼိပ်ႉပၢၼ်ႇ ဢမ်ႇၽႅဝ်လႆႈၼေႃႈ။ ၵတိၼၼ်ႉၼၼ်ႉ ၼႄဝႆႉ ၼႄဝႆႉ တၢင်းဢွၵ်ႇ ပတိၸ်ႉၸသမုပ်ႉပၢတ်ႈၼႆႉ ၼႄဝႆႉ ၼႄဢႃႈ။ တၢင်းဢွၵ်ႇမၼ်း ႁဝ်းသမ်ႉမႃးၵုမ်ႇၸွမ်းတၢင်းလႄႇ တိၵ်းတိၵ်း ၸင်ႇႁႂ်ႈတေဢွၵ်ႇလႆႈ ဢမ်ႇဢွၵ်ႇလႆႈ ၼႆႉ ဢမ်ႇဢွၵ်ႇလႆႈၼေႃႈ။ ၵွပ်ႈပိူဝ်ႈၸိူင်ႉၼႆၼႆ ပေႃးဢမ်ႇႁူႉၸၵ်း ပတိၸ်ႉၸသမုပ်ႉပၢတ်ႈၼႆႉ ဢမ်ႇမေႃႁူႉတၢင်းဢွၵ်ႇမၼ်းၼႃႇ။ ဢၼ်ၼႆႉ မေႃႁူႉ မေႃႁူႉ။ ၵွပ်ႈပိူဝ်ႈၸိူင်ႉၼၼ် သွၼ်ၼႆႉ သွၼ်ပတိၸ်ႉၸသမုပ်ႉပၢတ်ႈ ဢွၼ်ၵၼ်သွၼ်။ ပေႃးသွၼ်ဢဝ် ပေႃးၼႆ မၼ်းတေမေႃဢွၵ်ႇမႃးၼေႃႈ။ ဝၼ်းလဵဝ်သွၼ်ဢမ်ႇယဝ်ႉလႆႈၼႆၼေႃႈ။ မိူဝ်ႈၼႆႉ ယဝ်ႉသွင်ဢၼ်ၼႆႉၵူၺ်းဢႃႈ ၼေႃႈ။ ယဝ်ႉသွင်ဢၼ်ၼႆႉၵူၺ်းယဝ်ႉ။ ယဝ်ႉၵူၺ်းလႄႈ ၶႅင်ႇလႄႈ ၶဝ်ႈသွမ်းတေႃႇ မႅင်းၽွင်ႈ ၼေႃႈ။ ၵွပ်ႈပိူဝ်ႈၸိူင်ႉၼႆၼႆႉ ဢေႃႈ ဢဝိၸ်ႉၸႃႇ ဢၼ်ဝႃႈၼၼ်ႉ ႁူႉၸၵ်းဢဝ်ႁိုဝ်။ ပေႃးႁဝ်းထွမ်ႇတြႃး ဝႃႈၼႆ ပွင်ႇမႃးလႅင်းမႃးႁႃႉ၊ ပွင်ႇမႃးလႅင်းမႃး ပိူၼ်ႈႁွင်ႉႁင် ဝိၸ်ႉၸႃႇ။ ဝိၸ်ႉၸႃႇ ဢၼ်ဝႃႈၼၼ်ႉ ဢလဵၼ်းယဝ်ႉၼႆႉ လႅင်းမႃး ပၢင်ႇမႃး လႅင်းမႃး ပွင်ႇၸႂ်မႃး။ ဢေႃႈ တုၵ်ႉၶသၸ်ႉၸႃႇ ပဵၼ်ဢၼ်ၼႆႉ တုၵ်ႉၶသၸ်ႉၸႃႇ ပဵၼ်ဢၼ်ၼႆႉၼႆ ဢမ်ႇႁူႉႁႃႉ၊ ဢမ်ႇပွင်ႇၸႂ်မႃး။ ၼၼ်ႉပိူၼ်ႈဝႃႈ လႅင်းႁႃႉ လပ်းသိင်ႇႁႃႉ။ ပေႃးဢမ်ႇႁူႉ ပေႃးၼႆ လပ်းသိင်ႇႁႃႉ လႅင်းႁႃႉ။ ၵမ်းၼႆႉ လႅင်းမႃးဢိတ်းၼိုင်ႈႁိုဝ်။ ၵမ်းၼႆႉၼႆႉ ပူႇယွၼ်းၸႃး ၼၢႆးယွၼ်းၸႃး ပေႃးၼႆ ယွၼ်းပဵၼ်ၽီပဵၼ်ၵူၼ်း ပေႃးၼႆ ၽႂ်ၸႂ်ႉယွၼ်း။ ၽဵဝ်ႈလႆႈႁႃႉ ၵမ်းၼႆႉ တေလႆႈၶႂ်ႈယွၼ်းဝႃႈ။ ပေႃးယွၼ်းပဵၼ်ၽီၵေႃႈ ၶၼ်ႇထႃႇၽီဢမ်ႇလႆႈႁႃႉ။ ပေႃးလႆႈၶၼ်ႇထႃႇၽီၵေႃႈ ဢမ်ႇလႆႈတုၵ်ႉၶႁႃႉ။ ၵမ်ႈၽွင်ႈသမ်ႉပၢႆႈဝၢင်း ၵဝ်တႄႉၵမ်ႇၵႂႃႇလႂ် ၵဝ် ပေႃးၵဝ်တၢႆပေႃးၼႆ လုၵ်ႈယိင်းၵဝ်ႁၵ်ႉၵဝ် ၵဝ်တေၶိုၼ်းမႃးၵိူတ်ႇတီႈလုၵ်ႈယိင်းၵဝ်ၼႆ ၸၢင်ႈၵႂႃႇၵႆၼႃႇ၊ ၸၢင်ႈၵႂႃႇၵႆ ၵႂႃႇဝႃႈၼႆၵႂႃႇ ၵႂႃႇလူင် ၸိူင်ႉၼၼ် တင်းၶႅၼ်းၶႅၼ်းဢိတ်းၼိုင်ႈ။ ဝူဝ်းမႄႈယွႆႈ မီးတြႃး ၸင်ႇဝူဝ်းႁဝ်းမႃး လွၼ်ႉၸိူင်ႉၼႆ မႃး ၵႂႃႇႁႃလႄႈ ဝၼ်းလႂ်ၵေႃႈ ၵႂႃႇႁႃလႄႈ ပေႃးထိုင်ၶိင်ႇမႃး လူဝ်ႇလဵင်ႉဝူဝ်း လူဝ်ႇတူၺ်းဝူဝ်း လူဝ်ႇလုမ်းလႃးဝူဝ်း တိၵ်းတိၵ်းၼႆ ဢုပတၢၼ်ႇၼႆႉၵေႃႈ မီးၵႃႈလႂ်။ ပေႃးတေတၢႆမႃး သမ်ႉပေႃးတေတၢႆ ဝူဝ်းဢဝ်မႃး ၸႂ်မီးၵႃႈလႂ်၊ ဢုပႃႇတၢၼ်ႇမီးၵႃႈလႂ်။ မိူဝ်ႈတိုၵ်ႉၶုၵ်းၸႂ်လႆႈဝူဝ်းမႃးႁႃႉ ဢမ်ႇမႃးၼႆ ဢဝ်ၸႂ်ၵႃႈၼႆႉၶၢတ်ႇ ဝႃႈၼႆ ဢုပႃႇတၢၼ်ႇၵႂႃႇၵႃႈလႂ်၊ လုၵ်ႉၼိူဝ်ႁိူၼ်းၵႂႃႇၵႃႈလႂ်၊ ၵႂႃႇၵႆဢႃႈ၊ လုၵ်ႉၼိူဝ်ႁိူၼ်းႁေ ၵႂႃႇတလၢင်း လီၵူဝ် ၼႆႉ ဢီႈသင် ပေႃးၼႆ တၼ်ႇႁႃႇ ဢုပႃႇတၢၼ်ႇ ဝၢင်း ၸပ်းၵၼ်ၼႃႇ။ ပေႃးတၼ်ႇႁႃႇမိူဝ်ႈၵဵဝ်ႇၵေႃႈ ဢုပႃႇတၢၼ်ႇ ၶဵၼ်းၽွတ်ႈႁႃႉ၊ ဢုပႃႇတၢၼ်ႇ ၶဵၼ်းၽွတ်ႈ ဢၼ်ဝႃႈၼၼ်ႉ မၼ်းငၢႆႈငၢႆႈ မၼ်းၸႂ်ႈ မၼ်းၼမ်တဝ်ႈၽွတ်ႈ ၸႂ်ႈဝႆႉ မၼ်းၸႂ်ႈ မၼ်းၼမ်တဝ်ႈၽွတ်ႈ ဢုပႃႇတၢၼ်ႇၽွတ်ႈၼႆႉ လီၵူဝ်ဝႆႉ ပိူၼ်ႈၼႃႇၼေႃႈ။ ၽွတ်ႈၵႃႈလႂ်ၵေႃႈ ၵႂႃႇၵႃႈၼၼ်ႉၼႃႇၼႆႉ ၵႂႃႇၵႃႈၼၼ်ႉၼႃႇ။ ၸင်ႇဝႃႈ ပေႃးႁဝ်းဢမ်ႇမီးတြႃးၼႆ ဢမ်ႇမေႃမၢၼ်ႇမေႃတူၺ်း ပေႃးၼႆၼႆႉ ၸႂ်ၼႆႉ ၵမ်းမႃးၵႂႃႇတူၺ်းၵၼ်ၼႆႉ ၵမ်းမႃးၵႂႃႇတူၺ်းၵၼ်ၼႆႉ တေတၢႆယဝ်ႉ ယႃႇ ယႃႇ ၸိုဝ်ႈဝႃႈ ဢၢႆၼႆႉပႆႇမႃး ၵေႃႉၼႆႉပႆႇမႃး ဢၼ်ၼၼ်ႉပႆႇမႃး ၵမ်းမႃးသဵင်မူ ၵမ်းမႃးသဵင်မႃ သဵင် ၵမ်းမႃးသဵင်ဝူဝ်း ဝူဝ်းဢဝ်မႃးမူတ်းႁႃႉ ၵႂၢႆးဢဝ်မႃးမူတ်းႁႃႉ မိူဝ်ႈၸိူင်ႉၼၼ်ၼၼ်ႉ ပေႃးၼႆ ၽၢပ်ႈပေႃးၼႆ ၵႃႈၼႆႉ ၶၢတ်ႇပုတ်းပႅတ်ႈယဝ်ႉ ပေႃးၼႆၸိုင် ၵႂႃႇၵႃႈလႂ် ၵႂႃႇယဝ်ႉ ၸိူင်ႉၼၼ် ၼိပ်ႉပၢၼ်ႇ ၸႂ်မႃးၵႆဢႃႈ မိူင်းၽီ ၸႂ်မႃးၵႆဢႃႈ ၵမ်းၼႆႉ သမ်ႉဝႃႈ ငိုၼ်းၵဝ် ၶမ်းၵဝ် ဢုတ်ႉၸႃႇၵဝ် ပိတ်ႉၸေးၵဝ် မီးလႂ် ပဵၼ်လႂ် မီးၼႆ ပေႃးၼႆၸိုင် တိတ်ႉထိလူင်ၼၼ်ႉ မႃး မႃးယဝ်ႉ ပေႃးၼႆၼႆႉ ပေႃးၶၢတ်ႇၵၼ်ၼႆ ပေႃးၼႆ တိတ်ႉထိလူင်ၼၼ်ႉ ဢဝ်ၵႂႃႇၵႃႈလႂ် ဢဝ်ၵႂႃႇငရၢႆး ၼေႃႈ။ ၸိူဝ်းၼႆႉၼႆႉ ၸိူဝ်းၼႆႉၼႆႉ ႁဵတ်းၵၢၼ်တြႃးၼၼ်ႉ ႁဵတ်းၵၢၼ်သင်ဝႃႈၼႆ သွၼ်တၢႆ သွၼ်ဢီႈသင် သွၼ်တၢႆ ပေႃးဢမ်ႇမေႃတၢႆ ၵႂႃႇငရၢႆး ပေႃးဢမ်ႇမေႃတၢႆ ပဵၼ်ပိၵ်ႉတႃႇ ပေႃးဢမ်ႇမေႃတၢႆ ၵႂႃႇပဵၼ်ဝူဝ်းၵႂၢႆး လီၵူဝ်ဢႃႈ။ သင်ဝႃႈမႃးပဵၼ်ၽီပဵၼ်ၵူၼ်း ၶႅၼ်းဢိတ်းၼိုင်ႈ မၼ်းႁူႉၵႂၢမ်း ၵႂႃႇပဵၼ်ၸိူင်ႉၼၼ်ၼၼ်ႉ ၸင်ႇလီၶႅၼ်းၼိုင်ႈၼၼ်ႉ တွႃႇပီႈယဝ်ႉ။ ပေႃးဝႃႈၵႂႃႇငရၢႆး ပေႃးၼႆ မိူဝ်ႈဝႃးၼၼ်ႉ လၢတ်ႈဝႆႉ ပထမသၢင်ႈ ငရၢႆး ဢသၢၵ်ႈတၢၼ်းမၼ်း ယူႇၵႃႈႁိုဝ်။ ႁူၵ်းသွမ်း မၼ်းဢမ်ႇၸႂ်ႈသွမ်းမၢၵ်ႇၶိူဝ်သူမ်ႈသေ 60,000 ၼေႃႈ။ ယူႇသမ်ႉမႃး ႁူၵ်းသွမ်း မၼ်းၵေႃႈလႆႈ တႄႉ 60,000 60,000 60,000 60,000 ဝၼ်းၼႃႇ 60,000 ပီဢႃႈ ၸဵဝ်းဝႃႈၼၢၼ်းၼႃႇ။ ႁဝ်းသမ်ႉမႃး ဢသၢၵ်ႈႁဝ်းယဝ်ႉ သမ်ႉမီးၵႃႈႁိုဝ် 60 ပီ 70 ပီ 100 ပီ ၸႂ်ႈၼႆၼႃႇ။ ၵဝ်ၼႆႉ ဢသၢၵ်ႈယႂ်ႇပိူၼ်ႈၼႃႇ 100 ပီ ၸမ်ၼေႃႈ။ ပေႃးဢမ်ႇႁဵတ်းၵၢၼ်လီ ပေႃးၼႆၼႆႉ တေယၢဝ်းႁဵတ်းၼႆ ၸင်ႇၶႂ်ႈလႆႈဢၼ်ယၢဝ်းႁဵတ်းၼႆ 60,000 ပီ ၸင်ႇၶႂ်ႈလႆႈ။ ပေႃးဢမ်ႇၶႂ်ႈလႆႈၽိုၵ်းတိတ်ႉထိၼၼ်ႉၼႃႇ ၼေႃႈ။ ပေႃးဢမ်ႇၽိုၵ်းလႆႈတိတ်ႉထိ ပေႃးၼႆ တေလႆႈၵႂႃႇယူႇၵႃႈႁိုဝ် 60,000 ပီ။ ပေႃးၽိုၵ်းလႆႈတိတ်ႉထိႁေ တၢႆၵႂႃႇ ပေႃးၼႆ ၵႃႈၼၼ်ႉၵေႃႈ 60,000 ပီၵေႃႈ မိူင်းၽီၼၼ်ႉ ၼေႃႈ။ ဢသၢၵ်ႈၵေႃႈ 60,000 ၵေႃႈ ၸင်ႇမိူၼ်ၵၼ်ႁိုဝ်။ 60,000 ၶၢမ်ႇတုၵ်ႉၶ 60,000 ၸၢမ်ႇၸီးၸိမ်ႇ ၸင်ႇမိူၼ်ၵၼ်ႁိုဝ်။ ၸင်ႇမေႃလိူၵ်ႈႁိုဝ်။ ပေႃးၽိုၵ်းတိတ်ႉထိႁေလႄႈ တိတ်ႉထိႁဝ်းထွတ်ႇထူၺ်ႈလႆႈယဝ်ႉ ပေႃးၼႆၸိုင် ငရၢႆးဢမ်ႇၵႂႃႇ မၼ်းၼႆႉ။ ပေႃးႁူႉၸၵ်းပတိၸ်ႉၸသမုပ်ႉပၢတ်ႈၵေႃႈ တိတ်ႉထိဢမ်ႇၽိုၵ်းလႆႈႁႃႉ၊ ၽိုၵ်းလႆႈဢႃႈ။ ပေႃးဢမ်ႇႁူႉၸၵ်းပတိၸ်ႉၸသမုပ်ႉပၢတ်ႈ ပေႃးၼႆ ၸင်ႇတေမေႃၽိုၵ်းတိတ်ႉထိ။ ပေႃးဢမ်ႇမေႃၽိုၵ်းတိတ်ႉထိ ပေႃးၼႆ 60,000 ပီၼႆႉ တေလႆႈၵႂႃႇ ၼေႃႈ။ 60,000 ပီၼႆႉ တေလႆႈၵႂႃႇယဝ်ႉ ပေႃးၼႆၼႆႉ ဢရိမဵတ်ႉတေယႃႉၼႆႉ တေထူပ်းႁႃႉ၊ ဢမ်ႇထူပ်းယဝ်ႉ။ ပုင်ႇတႅင်ႇ ပၢၵ်ႇသူႇ ႁဵင်သူႇ သႅၼ်သူႇၵေႃႈ ဢမ်ႇၺႃးယဝ်ႉ။ 60,000 ပီ လႃႈလီႈၵေႃႈ ဢမ်ႇၸႂ်ႈ။ သမ်ႉတေဝႃႈၵႃႈႁိုဝ် 500 ၸၢတ်ႈ ယိုင်ႈၸၢတ်ႈသမ်ႉ 60,000 ပီ ဝႃႈၼႆ ယၢဝ်းဝႃႈ ယၢဝ်းဝႃႈ။ တီႈလဵဝ်ၼႆႉ ပႆႇတၢႆၼေႃႈ။ တူဝ်ပႆႇတၢႆၼႆႉ လူဝ်ႇတႅပ်းႁႃႉ လူဝ်ႇတႅပ်းႁႃႉ။ တင်းတိုၵ်ႉဝႃႈ ပႆႇတူဝ်ပႆႇတၼ်း လူဝ်ႇႁဵတ်းၼၼ်ႉ လူဝ်ႇႁဵတ်းၼႆႉ ၸိူင်ႉၼၼ်ၸိူင်ႉၼႆ။ ႁဵတ်းဢႃႈ ႁဵတ်း ႁဵတ်း ၼေႃႈ။ ပေႃးၶႂ်ႈယူႇ 60,000 ပီၵေႃႈ ႁဵတ်းဢႃႈ လႆႈဢႃႈ။